ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉတႆးၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်း ၼႆၶႃႈၼေႃႈ။ မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ ပဵၼ်ဝၼ်းထီႉၵႃႈႁိုဝ်ၶႃႈၼႆႉ ပဵၼ်ဝၼ်းထီႉ 15 လိူၼ်ထူၼ်ႈ 8 ပီ 2026 ပီတႆးႁဝ်းၶႃႈ 2124 လိူၼ် 9 မႂ်ႇ 2 ၶမ်ႈ ပဵၼ်ဝၼ်းသဝ် ၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶၢဝ်ႇ တႄႉၶႃႈၼေႃႈ ၼႂ်းၶၢဝ်းယၢမ်းၵၢင်ၶမ်ႈ ၼႆၶႃႈၼေႃႈ။ မိူဝ်ႈၵႆႈၵေႃႈ ဢၢင်ႈတေမႃးလၢႆႉသူတ်းၶႃႈၼေႃႈ၊ ၵူၺ်းၵႃႈဝႃႈ ၼႅတ်ႉမၼ်းဢမ်ႇႁႅင်းၶႃႈၼေႃႈ။ ၶႃႈၵေႃႈလႆႈၵႂႃႇမႄး တိူမ်းၼႅတ်ႉ သမၢတ်ႉၼႅတ်ႉ ဢၼ်ႁၢမ်ႈႁႅင်းႁႅင်းမႃးၶႃႈၼေႃႈ၊ လၢႆႉသူတ်း ၵပ်းပီႈၼွင်ႉၶဝ် ၼႆၶႃႈၼေႃႈ။ ဢၼ်ၶႃႈႁဝ်းၶႂ်ႈမႃးလၢႆႉသူတ်း ဝၼ်းမိူဝ်ႈၼႆႉၼႆႉတႄႉၵေႃႈ ၵဵဝ်ႇၵပ်းလွင်ႈပီႈၼွင်ႉတႆးႁဝ်းၼႆၶႃႈ။ ပီႈၼွင်ႉတႆးႁဝ်းၼႆႉ ပဵၼ်ပီႈၼွင်ႉတႆး ၸႂ်လီ ၸႂ်ဝၢၼ် ၸႂ်ၵႂၢင်ႈၶႃႈၼေႃႈ။ ပဵၼ်ၸႂ်ပုၼ်ၸႂ်တၢၼ်း ၸႂ်ၵုသူဝ်ႇၼႆၶႃႈၼေႃႈ။ ပီႈၼွင်ႉတႆးႁဝ်း ၵႂႃႇမီးတီႈလႂ်ၼႆၵေႃႈ ဝတ်ႉဝႃးဢႃႇရၢမ်းၵေႃႈ ၶိုၼ်ႈယႂ်ႇမႂ်ႇသုင်တီႈၼၼ်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ၽိင်ႈငႄႈၽိင်ႈထုင်းၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ ပီႈၼွင်ႉတႆးႁဝ်း ၽၢႆႇၵိၼ် ၽၢႆႇလူႇ ၽၢႆႇတၢၼ်းၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈ လႆႈဝႃႈပဵၼ်ၼမ်ႇပၢတ်ႈၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈ ယၢမ်ႈလႆႈႁၼ်ဝတ်ႉၵျွင်းၶႃႈၼေႃႈ၊ ၵျွင်းတီႈၼိုင်ႈၶႃႈၼေႃႈ။ ၵျွင်းၼၼ်ႉၼႆႉ မၼ်းပဵၼ်ၵျွင်းႁၢမ်းဢေႃႈၶႃႈၼေႃႈ။ ၵူၺ်းၵႃႈ ၽိူဝ်ႇဝႃႈပီႈၼွင်ႉတႆးႁဝ်း ၶိုၼ်းၵႂႃႇမႄးပတ်းပူလူမႄးၶႃႈၼေႃႈ၊ ၵႂႃႇၶိုၼ်ႈၵၢၼ်ႇၶိုၼ်ႈၵျွင်းႁေ ၵႂႃႇၵမ်သိၼ်ၼွၼ်းၵျွင်းၼႆ ၶိုၼ်းမႃးပူၵ်းပွင် ပွၵ်ႈဢိတ်းပွၵ်ႈဢွတ်း ၵႂႃႇပၢင်းမုၼ်ၸဝ်ႈတႆးႁဝ်းမႃးၼင်ႈၼႆၶႃႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ပဵၼ်ဝတ်ႉႁၢမ်းၵျွင်းႁၢမ်းၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ပေႃးႁိုင်မႃးယဝ်ႉၼႆ ပီႈၼွင်ႉတႆးႁဝ်း ၶိုၼ်းၵႂႃႇမႄးပတ်းပူလူမႄးၼႆၵေႃႈ ၶိုၼ်းဢဝ်ပဵၼ်ဝတ်ႉလီၵျွင်းလီမႃး ပဵၼ်ၵၢၼ်ႇၵျွင်းၶွင်သႅင်မႃးၼႆၶႃႈၼေႃႈ။ ၽိူဝ်ႇဝႃႈ ပီႈၼွင်ႉတႆးႁဝ်းမႃးၶိုၼ်ႈႁဵတ်းၵၢၼ်ႇ ႁဵတ်းၵျွင်း ႁဵတ်းပွႆး ႁဵတ်းလၢမ်းၶႃႈၼေႃႈ၊ မႃးလူႇမႃးတၢၼ်း ၵူႈသိၼ် ၵူႈသိၼ် တေမီးပေႃႈထဝ်ႈသိၼ် မႄႈထဝ်ႈသိၼ်ႁဝ်းၶဝ် ပိူၼ်ႈမႃးၼွၼ်းၵျွင်းၶႃႈၼေႃႈ။ ဢမ်ႇတႅမ်ႇၵႂႃႇ 100 200 300 ၼႆၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ မိူဝ်ႈၶၢဝ်ႇငၢဝ်းမၼ်း ဢမ်ႇပေႃးသုၵ်ႉသၵ်ႉယုင်ႈယၢင်ႈတႄႉၵေႃႈ ပေႃႈထဝ်ႈသိၼ် မႄႈထဝ်ႈသိၼ်ၶဝ်ၼႆႉ တေမီးမွၵ်ႈ 200 ပၢႆ 300 ၸိူင်ႉၼႆၶႃႈၼေႃႈ၊ 300 ပၢႆပၢႆ ၸိူင်ႉၼႆၶႃႈၼႃႇ။ ၵူၺ်းၵႃႈ ၽိူဝ်ႇဝႃႈ ယိၼ်းၶၢဝ်ႇငၢဝ်းမၼ်း သုၵ်ႉသၵ်ႉသုၵ်ႉယုင်ႈ ဢူၼ်ၵဝ်းမႃးၶႃႈၼေႃႈ၊ ဢမ်ႇဝႆႉဝႃႈ ၼိူဝ်ၵၢၼ်ႇၼိူဝ်ၵျွင်းၶႃႈၼေႃႈ၊ ဢမ်ႇဝႆႉဝႃႈ ၸွမ်းတႃႈၸွမ်းတၢင်း ပိူၼ်ႈလမ်းတီႈလမ်းၺွပ်း ပီႈၼွင်ႉတႆးႁဝ်းၶႃႈၼေႃႈ။ ဢၼ်ႁဝ်းၶႃႈမႃးႁဵတ်းလီပၼ်ပိူၼ်ႈၼႆႉတႄႉ ပိူၼ်ႈဢမ်ႇႁၼ်ၶႃႈၼေႃႈ။ ဝတ်ႉၵျွင်းဢၼ်ၼႆႉၼႆၵေႃႈ ၵမ်းလိုၼ်းသုတ်းမႃးၼႆၵေႃႈ ပဵၼ်ဢၼ်တီႈၵူၼ်းၵိုၼ်းၶႃႈၼေႃႈ၊ ယဝ်ႉၵေႃႈ ပဵၼ်ၵၢၼ်ႇလီၵျွင်းလီမႃးၶိုၼ်းႁေၶႃႈၼေႃႈ။ ၵမ်ႈၽွင်ႈၵေႃႈ ပိူၼ်ႈဢွၼ်ၵၼ်မႃးႁိမ်ၵၼ်ႁဵတ်းၵေႃးပၵႃႉမၼ်းၼႆၶႃႈၼေႃႈ။ ႁိမ်ၵၼ်ႁဵတ်းၵေႃးပၵႃႉမၼ်းၶႃႈ မိူင်းၼႆႉတႄႉၶႃႈၼႃႇ။ ၵေႃးပၵႃႉၵျွင်းၼၼ်ႉၶႃႈ ၼႆႉမၼ်းပဵၼ်ၵႂၢမ်းတၢင်းမိူင်းတႆးႁဝ်းၶႃႈၼေႃႈ။ မၼ်းပွင်ႇဝႃႈ ၵေႃႇမတီႇၵျွင်းၼၼ်ႉၶႃႈ ၽူႈမီးပုၼ်ႈၽွၼ်းၼၼ်ႉၶႃႈၼႃႇ။ ဢဝ်တႃႇဝုၼ်ႇပုၼ်ႈၽွၼ်းၼႂ်းၵျွင်းၼၼ်ႉ ပဵၼ်တဵမ်လီတဵမ်ၸႃႉ မိူၼ်ၸိူင်ႉၼင်ႇဝႃႈ လူဝ်ႇလႆႈႁဵတ်းၵၢၼ်ႁဵတ်းၵျွင်းၵႃႈလႂ်ၼႄႇ ၵျွင်းၵႃႈလႂ်မၼ်းလူႉမၼ်းလႅဝ်ၼႄႇၼႆ ၶဝ်ၶႂ်ႈမႃးဢဝ်တႃႇဝုၼ်ႇပုၼ်ႈၽွၼ်းၸိူင်ႉၼၼ်ၶႃႈ။ ၵူၺ်းၵႃႈ ၶဝ်မႃးဢဝ်တႃႇဝုၼ်ႇပုၼ်ႈၽွၼ်းၼႆႉတႄႉ ၵမ်ႈၼမ်ၼမ်ၼႆႉ ငိုၼ်းဢၼ်တီႈပီႈၼွင်ႉတႆးႁဝ်းၶႃႈ မႃးလူႇမႃးတၢၼ်းၼႆႉ ႁၢႆလၢႆႁၢႆလွၵ်ႇၵႂႃႇၸွမ်း မိူၼ်ၸိူင်ႉၼင်ႇ ၼမ်ႉထွၵ်ႇၼႂ်းသၢႆးၶႃႈၼေႃႈ။ ၼမ်ႉထွၵ်ႇၼိူဝ်ၵွင်သၢႆးၶႃႈ ပီႈၼွင်ႉႁဝ်းၶဝ်။ ၼမ်ႉထွၵ်ႇၼိူဝ်ၵွင်သၢႆးၼႆႉၼႆ သႂ်ႇၼႆ ၼမ်ႉႁႃလၢႆၶဝ်ႈၵႂႃႇၼႂ်းသၢႆးၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၵၢၼ်ၵျွင်းၶွင်သႅင် ဢၼ်ပီႈၼွင်ႉတႆးႁဝ်းၵႂႃႇၶိုၼ်ႈယူႇၵူႈပီၵူႈပီ ၶၢဝ်းတၢင်းမီး 5 6 7 ပီမႃးၼႆႉၵေႃႈ လႆႈဝႃႈ ႁိူဝ်ႈႁိူင်းပိူင်းသႂ်ၶိုၼ်ႈမႃး။ ၵူၺ်းၵႃႈဝႃႈမၼ်း ဢၼ်ပီႈၼွင်ႉတႆးႁဝ်းၵႂႃႇလူႇၵႂႃႇတၢၼ်းၸိူင်ႉၼႆၶႃႈၼေႃႈ ငိုၼ်းၼႆႉ ထၢင်ႇၸိူဝ်ႉဝႃႈ ဢဝ်မႃးႁဵတ်းမူတ်းမူတ်း ပေႃးၼႆ မၼ်းတေဢမ်ႇၵႃးမွၵ်ႈၵႃႈၼႆႉၵူၺ်းၶႃႈၼေႃႈ၊ မၼ်းတေဢမ်ႇၵႃးမွၵ်ႈၵႃႈၼႆႉ၊ မၼ်းလႅပ်ႈတေႁိူဝ်ႈႁိူင်းပိူင်းသႂ်လိူဝ်ၼႆႉယူႇၶႃႈၼေႃႈ။ ႁဝ်းၶႃႈမႃးတူၺ်းၼႆႉ ၽႆးၼႂ်းဝၢင်းၵျွင်းၵေႃႈ ဢမ်ႇလႅင်းၵူႈတီႈၵူႈတၢင်းၶႃႈ၊ မၢင်တီႈၵေႃႈ လပ်းသိင်ႇလပ်းၽိုတ်ႉယူႇၶႃႈၼေႃႈ၊ မၢင်တီႈတိုၵ်ႉလပ်းသိင်ႇလပ်းၽိုတ်ႉယူႇ။ ႁွင်ႈၼမ်ႉၼႆႉၵေႃႈ တိုၵ်ႉႁႃဝူၺ်ႇႁႃႁၢင်ႈယူႇၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ပေႃးၽူၼ်မႃးၶႃႈၼေႃႈ ၽူၼ်မႃးၼႆႉ ဝၢင်းၵျွင်းၵေႃႈ တိုၵ်ႉဢုင်ႇယူႇၶႃႈၼေႃႈ။ ၵူၺ်းၵႃႈ ငိုၼ်းဢၼ်ပီႈၼွင်ႉတႆးႁဝ်းၵႂႃႇလူႇၼႆႉ မၼ်းလႅပ်ႈတေဢမ်ႇၵႃးမွၵ်ႈၵႃႈၼၼ်ႉၶႃႈ။ ႁမ်ႉႁၢႆလၢႆႁၢႆလွၵ်ႇလႄႈ ၸပ်းၵိၼ်ၼူၵ်ႉၵိၼ်ၵႃ ၵႂႃႇတၢင်းလႂ် ဢမ်ႇႁူႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ မိူဝ်ႈမၼ်းပႆႇႁိူဝ်ႈႁိူင်း မိူဝ်ႈမၼ်းပႆႇပိူင်ႇသႂ်တႄႉၵေႃႈ ၽႂ်ပႆႇတၵ်ႉသဵင်ၶႃႈၼႃႇ။ ၽိူဝ်ႇဝႃႈ ပီႈၼွင်ႉတႆးႁဝ်း ၶိုၼ်ႈၵၢၼ်ႇၶိုၼ်ႈၵျွင်းၼမ်ၼႃႇယဝ်ႉ ၵႂႃႇလူႇၵႂႃႇတၢၼ်းတိၵ်းတိၵ်းယဝ်ႉၼႆ သဵင်မၼ်းမေႃးမႃး ဢွမ်ႈဢွမ်ႈဢႅမ်ႈဢႅမ်ႈၶႃႈ ပီႈၼွင်ႉၶဝ်။ ၵျွင်းႁဝ်းဢိူဝ်ႈ ၵၢၼ်ႇႁဝ်းဢိူဝ်ႈ ႁဵတ်းၼႆမႃးၶႃႈၼႃႇ။ တႆးၼႆႉဢမ်ႇသႅင်ႇၼႆၶႃႈၼေႃႈ၊ တႆးၼႆႉဢမ်ႇသႅင်ႇၼႃႇ၊ ပဵၼ်ၶႅၵ်ႇၵူၺ်း ပိူၼ်ႈၶႂ်ႈၼႆ ပိူၼ်ႈၶႂ်ႈၶႄႇႁူဝ်တႆးပႅတ်ႈၶႃႈၼႆ ၵမ်းၼႆႉၶႃႈၼႃႇ။ တီႈလႂ်တၢင်းလႂ်ၼႆတႄႉၵေႃႈ ၶႃႈတေဢမ်ႇလၢတ်ႈၶႃႈၼေႃႈ၊ ၶႃႈတေဢမ်ႇလၢတ်ႈ၊ ပေႃးလၢတ်ႈမၼ်းပေႃးၶႂ်ႈၶႅမ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆႁႃႉ၊ ၸႂ်ပုၼ်ၸႂ်တၢၼ်း ၸႂ်မုၼ်ၸႂ်ၵုသူဝ်ႇ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ၼႂ်းၵမ်ႇၽႃႇၼႆႉ ဢမ်ႇယွမ်းၽႂ်ၶႃႈၼေႃႈ။ ၵူၺ်းၵႃႈ ပိူၼ်ႈသမ်ႉမႃးႁဵတ်းၵိၼ် ၸႂ်ပုၼ်ၸႂ်တၢၼ်း ၸႂ်ၵုသူဝ်ႇ ၼိူဝ်ပီႈၼွင်ႉတႆးႁဝ်း၊ ပိူၼ်ႈႁဵတ်းၼႃးၼိူဝ်လင်ၵူၼ်းတႆးႁဝ်းၼၼ်ႉၶႃႈၼေႃႈ၊ ပိူၼ်ႈႁဵတ်းၼႃးၼိူဝ်လင်ၵူၼ်းတႆးႁဝ်း။ ယဝ်ႉၵေႃႈ ဢၼ်တႆးႁဝ်းမႃးႁဵတ်းပၼ်ႁိူၼ်းပိူၼ်ႈ မီးပဵၼ် 20-30 ၸၼ်ႉၸိူဝ်းၼႆႉ တုၵ်ႉၶတုၵ်ႉၼဵတ်ႈၶႃႈၼေႃႈ၊ ႁိူဝ်ႇလႆၶႂ်ႈယွႆႉ ပိူၼ်ႈႁမ်ႉၵမ်းၵမ်း ၶဝ်တီႉၶဝ်ငၢပ်ႈႁႂ်ႈၼႆတိၵ်းတိၵ်းၶႃႈၼႃႇ။ ဢၼ်ၼႆႉ တႆးႁဝ်းၼႆႉ ၵၢၼ်မႃးႁဵတ်းပၼ်မိူင်းႁဝ်း ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ယဝ်ႉ သမ်ႉတိုၵ်ႉႁႃၸင်းတႆးႁဝ်းထႅင်ႈယူႇ၊ သမ်ႉတိုၵ်ႉႁႃၶဝ်တီႉၶဝ်ငၢပ်ႈ တႆးႁဝ်းပဵၼ်ၼမ်ႉႁူၼမ်ႉတႃယူႇၶႃႈ ပီႈၼွင်ႉႁဝ်းၶဝ်ၼေႃႈ။ ၼႆႉၵေႃႈ လီဢၢမ်းႁႂ်ႈၵႄႈၼမ်ႉၸႂ်ပိူၼ်ႈၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မီးထႅင်ႈၵျွင်းၼိုင်ႈၶႃႈၼႃႇ ပီႈၼွင်ႉၶဝ်၊ ထႅင်ႈၵျွင်းၼိုင်ႈၼႆႉ ပိူၼ်ႈလိုပ်ႈပႅတ်ႈမုၼ်ၸဝ်ႈမုၼ်ၸၢင်းတႆးႁဝ်းၶႃႈ ႁႂ်ႈဢိုဝ်ႇဢိုဝ်ႇဢႃႇဢႃႇ ၵမ်ႈၽွင်ႈၶႃႈၼေႃႈ။ မိူဝ်ႈပီၵၢႆၶႃႈၼႆႉ ဢမ်ႇပႆႇႁိုင်သင်ၶႃႈ၊ မိူဝ်ႈပီၵၢႆ ပိူၼ်ႈလိုပ်ႈပႅတ်ႈမုၼ်ၸဝ်ႈမုၼ်ၸၢင်းတႆးႁဝ်း ပိူၼ်ႈၶႂ်ႈပၼ်ယူႇဢႃႉ သုၵ်ႉသၵ်ႉၼႃႇ ၼႆဝႃႈ တႆးၼႆႉၶႃႈၼႃႇ။ ၽိူဝ်ႇဝႃႈ လိုပ်ႈပႅတ်ႈမုၼ်ၸဝ်ႈမုၼ်ၸၢင်းတႆးႁဝ်းယဝ်ႉၼႆ ဢဝ်ယဵၼ်းပဵၼ်ၵျွင်းႁၢမ်းၵႂႃႇၶႃႈၼႆႉၼႃႇ။ ၽိူဝ်ႇဝႃႈ ယဵၼ်းပဵၼ်ၵျွင်းႁၢမ်းၵႂႃႇယဝ်ႉၼႆ ဢမ်ႇမီးၵူၼ်းမႃးၶိုၼ်ႈၵၢၼ်ႇၶိုၼ်ႈၵျွင်းဢဝ်ၶႃႈ ပီႈၼွင်ႉဢိူၺ်း။ ၵမ်းၼႆႉ ၶိုၼ်းႁွင်ႉႁႃတႆးမႃးၶိုၼ်းၼႃႇ၊ မႃးလႃႈ မႃးၶိုၼ်းဝႃႈ ဝတ်ႉႁဝ်းၼႆႉ ၵျွင်းႁဝ်းၼႆႉ ပီႈၼွင်ႉတႆး ၽႂ်ၶႂ်ႈမႃးၼွၼ်းၵၢၼ်ႇၼွၼ်းၵျွင်းၵေႃႈလႆႈ၊ ၽႂ်ၶႂ်ႈမႃးၶိုၼ်ႈၵၢၼ်ႇၶိုၼ်ႈၵျွင်းၵေႃႈလႆႈၼႆ ဢွၼ်ၵၼ်ၵႂႃႇလၢင်ႉၵႂႃႇမႄးၶႃႈၼေႃႈ။ ၶႃႈႁၼ်ယူႇၶႃႈ မိူဝ်ႈၼႃႈဝႃႇၼႆႉၶႃႈၼေႃႈ၊ ဢွၼ်ၵၼ်ၵႂႃႇပတ်းပတ်းၽဵဝ်ႈၽဵဝ်ႈ ဢဝ်ၼမ်ႉသိတ်ႇၶႃႈၼေႃႈ။ ၸႂ်ႉၵူၼ်းတႆးႁဝ်းၵႂႃႇၶိုၼ်ႈၵၢၼ်ႇၶိုၼ်ႈၵျွင်းၶိုၼ်းၶႃႈဝႃႈၼႆ သမ်ႉၸဵၼ်းၸႃးတူၺ်း မိူဝ်ႈၶဝ်လိုပ်ႈပီႈၼွင်ႉတႆးႁဝ်းၼၼ်ႉၶႃႈၼႃႇ။ မိူင်းၵူၼ်းၼႆႉၵေႃႈ မီးၸေးဢႃႉ ပီႈၼွင်ႉႁဝ်းၶဝ်။ ၼၢၼ်းတၢႆၵေႃႈႁၼ်ၸေး ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ မၢင်ပွၵ်ႈၵေႃႈ ပိူၼ်ႈဝႃႈ တႆးသူၼႆႉၼမ်ၼႃႇ မႃးၵၢၼ်ႇမႃးၵျွင်းႁဝ်းၼႆႉ သူမႃးလူႇၵေႃႈလူႇဢေႇၼႃႇ လူႇ 20 ဝၢတ်ႇဝႃႈ ၵိတ်ႇပိူၼ်ႈၵူၺ်း။ ပေႃးပဵၼ်ၵူၼ်းၶိူဝ်းႁဝ်း ပိူၼ်ႈမႃးလူႇမႃးတၢၼ်းၼႆ ပိူၼ်ႈမႃးလူႇပဵၼ်မိုၼ်ႇပဵၼ်မိုၼ်ႇဢေႃႈ ၼႆဝႃႈ ပိူၼ်ႈဝႃႈ ၵမ်ႈၽွင်ႈ ပိူၼ်ႈလီၸင်းတႆးႁဝ်းၶႃႈၼႃႇ။ ႁဝ်းၵေႃႈၶႂ်ႈလူႇပဵၼ်မိုၼ်ႇပဵၼ်မိုၼ်ႇဢေႃႈ။ ၵူၺ်းၵႃႈဝႃႈ ပေႃးႁဝ်းတေၵႂႃႇႁဵတ်းၵၢၼ်ၵႃႉၵၢၼ်ၶၢႆဝႃႈ ဢီႈသင်ဝႃႈၼႆ ႁမ်ႉဝႃႈဢမ်ႇပၼ်ႁဝ်းႁဵတ်းလူင်ၼႆ ႁႂ်ႈႁဝ်းၵႂႃႇႁဵတ်းၶီႈၶႃႈပိူၼ်ႈ ဝၼ်း 200-300 ဢၼ်ၵၢၼ်ဢၼ်လႂ်တုၵ်ႉၵၼ် ဢၼ်လႂ်ယၢပ်ႇၵေႃႈ ႁမ်ႉၸႂ်ႉႁဝ်းႁၢပ်ႇ ၸႂ်ႉႁဝ်းပႃးၶႃႈၼႃႇ။ မၼ်းတေႁႂ်ႈၵႂႃႇမီးငိုၼ်းလႆႈၶႃႈလႃႇ ပီႈၼွင်ႉႁဝ်းၶဝ်ၼေႃႈ။ ၵမ်းဝႃႈ ၵႃႈၼမ်ႉၵႃႈၾႆးဝႃႈ ၵႃႈလုၵ်ႈဢွၼ်ႇႁူင်းႁဵၼ်းဝႃႈၼႆ ၵမ်းဝႃႈ ၵႃႈတေႃႇဝတ်ႉတေႃႇဝႆႈ ဢၼ်ၼၼ်ႉဢၼ်ၼႆႉဝႃႈၼႆ မၼ်းတေႁႂ်ႈမီးငိုၼ်းၼမ်လႆႈပွၵ်ႈလႃႇၼေႃႈ။ သင်ၸိူဝ်ႉဝႃႈ ႁဝ်းမီးသုၼ်ႇ ပိုတ်ႇသႅင်ႇ ပိုတ်ႇၵုၼ်ႇၵႃႉတၢင်းၶၢႆလႆႈ ဢီႈသင်လႆႈၼႆ မိူၼ်ၸိူင်ႉၼင်ႇပိူၼ်ႈၼႆ ႁဝ်းၵေႃႈ ပေႃးႁဝ်းမျၢတ်ႈမႃးၼမ် ႁဝ်းၵေႃႈၵႂႃႇလူႇပဵၼ်မိုၼ်ႇပဵၼ်မိုၼ်ႇၵေႃႈၶႃႈၼႃႇ ပီႈၼွင်ႉႁဝ်းၶဝ်ဢိူၺ်း ၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉႁဝ်းၶႃႈ။ ၶႃႈႁၼ်မႃးသွင်ၵျွင်းၶႃႈၼေႃႈ။ တႃႇၵျွင်းၼိုင်ႈၼႆႉ ပဵၼ်ၵျွင်းႁၢမ်းၶႃႈၼေႃႈ၊ ၵျွင်းႁၢမ်းယဝ်ႉၼႆ ၵမ်းၼႆႉ ပီႈၼွင်ႉတႆးႁဝ်း ပိူၼ်ႈၵႂႃႇပတ်းပူလူမႄးၶိုၼ်း ပိူၼ်ႈၵႂႃႇပၢင်းမုၼ်ၸၢင်းတႆးႁဝ်း မႃးယူႇမႃးသဝ်း မီးပေႃႈထဝ်ႈသိၼ် မႄႈထဝ်ႈသိၼ်တႆးႁဝ်း ပိူၼ်ႈၵႂႃႇၼွၼ်းၵၢၼ်ႇၼွၼ်းၵျွင်းယဝ်ႉၼႆ ပိူၼ်ႈႁဵတ်းပွႆးသၢင်ႇလွင်း ၵူႈပီၵူႈပီၼႆ ၵျွင်းၼႆႉ ႁိူဝ်ႈႁိူင်းပိူင်းသႂ်မႃးၶိုၼ်းယဝ်ႉ။ ၽိူဝ်ႇဝႃႈ ၵျွင်းၼႆႉ ၶိုၼ်ႈယႂ်ႇမႂ်ႇသုင်မႃးဝႃႈ ၵျွင်းႁဝ်း ၵျွင်းႁဝ်းၼႆၼေႃႈ၊ တႆးၼႆႉ ဢမ်ႇၵဵဝ်ႇၼႆၼေႃႈ၊ တႆးၼႆႉ ဢမ်ႇသႅင်ႇယႃႇ ႁဵတ်းဢီႈသင်ဢီႈၸိူင်ႉၼႆၼႆၼေႃႈ၊ ပိူၼ်ႈၶႂ်ႈၶႄႇႁူဝ်တႆးႁဝ်းပႅတ်ႈၼၼ်ႉၶႃႈၼႃႇ။ မိူဝ်ႈပီၵၢႆၵေႃႈ မီးယူႇၵျွင်းၼိုင်ႈ ပိူၼ်ႈလိုပ်ႈပၼ်ၸဝ်ႈသၢင်ႇမုၼ်ၸၢင်းႁဝ်းၼႆႉ ပေႃးၼမ်ႉတႃတူၵ်းမူၵ်းတႃယွႆႉၶႃႈၼေႃႈ။ ပီၼႆႉ ႁမ်ႉဢဝ်ပဵၼ်ၵျွင်းႁၢမ်းပႅတ်ႈယဝ်ႉၵေႃႈမီး ႁမ်ႉၶိုၼ်းဝႃႈ ႁႂ်ႈတႆးႁဝ်းၶႃႈၵႂႃႇၶိုၼ်းဝႃႈၼႆၼႃႇ။ ၸိူင်ႉၼၼ်ၵေႃႈမီးၶႃႈ ပီႈၼွင်ႉႁဝ်းၶဝ်ၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၶႃႈလီႁူႉတူဝ်ၶႃႈ ပီႈၼွင်ႉတႆးႁဝ်းၼေႃႈ။ ႁဝ်းၶႃႈလူဝ်ႇလႆႈၵႂႃႇလိူၵ်ႈလူႇလိူၵ်ႈတၢၼ်း တီႈဝတ်ႉတႆးႁဝ်းၶႃႈၼေႃႈ။ တီႈဝတ်ႉတႆးႁဝ်း ပေႃးႁဝ်းၵႂႃႇလူႇၵႂႃႇတၢၼ်း တၢင်ႇတီႈတၢင်ႇတၢင်းၼႆ ပွင်ႁိူဝ်ႈႁိူင်းပိူင်းသႂ်မႃး ပိူၼ်ႈၶေႇႁူဝ်ႁဝ်းပႅတ်ႈၶိုၼ်းၵူၺ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆ ႁဝ်းမႃးႁဵတ်းလီ ပိူၼ်ႈၵေႃႈပႆႇဝႃႈလီၶႃႈၼေႃႈ။ ၵၢၼ်တုၵ်ႉၶတုၵ်ႉၼဵတ်ႈ ၵၢၼ်ႁိူဝ်ႇလႆၶႂ်ႈယွႆႉ ပေႃးၼႆသမ်ႉဝႃႈ ၶဝ်ၸိူဝ်းၼႆႉမႃးႁိမ်ၵၢၼ်ႁိမ်ငၢၼ်းႁဝ်းႁဵတ်းလူင်ၼႆ ၶဝ်သမ်ႉဢမ်ႇႁဵတ်းၵဝ်ၼႃႇ ၶဝ်ၵေႃႈသမ်ႉဢမ်ႇပဵၼ်လႆႈ ၶဝ်ၵေႃႈသမ်ႉဢမ်ႇႁဵတ်း သမ်ႉဝႃႈပိူၼ်ႈမႃးႁိမ်ၵၢၼ်ႁိမ်ငၢၼ်း ဢၼ်ၸၢႆးၸွမ်ၵႆႉလၢႆႉသူတ်ႇဝႃႈၼၼ်ႉၼႃႇ။ ပေႃးႁဝ်းမီးၼႃႇၼႆ ပိူၼ်ႈၶီႈၵႄႈႁဝ်းၼႆဝႃႈ ဝႃႈႁဝ်းမႃးႁိမ်ၵၢၼ်ႁိမ်ငၢၼ်းပိူၼ်ႈ။ ပေႃးႁဝ်းၽၢၼ်ၼႃႇၵေႃႈ ပိူၼ်ႈသမ်ႉဝႃႈႁဝ်းၼႆႉမႃးပဵၼ် ၽႃႇရႃႉၶွင်မိူင်းပိူၼ်ႈၵူၺ်းၼႆ ပိူၼ်ႈၶႂ်ႈလႆႈႁဝ်းၼႆဝႃႈ။ ဢၼ်ပိူၼ်ႈၶႂ်ႈလႆႈၼႆႉ ပိူၼ်ႈၶႂ်ႈလႆႈၵူၼ်းမီးဢဵၼ်မီးႁႅင်း ႁႂ်ႈၵႂႃႇႁဵတ်းၶီႈၶႃႈၶဝ်ၼၼ်ႉၵူၺ်းၶႃႈၼႆႉ။ ၵူၼ်းထဝ်ႈၵေႃႈ ပိူၼ်ႈဢမ်ႇၶႂ်ႈလႆႈၶႃႈဝႃႈ၊ လုၵ်ႈဢွၼ်ႇၵေႃႈ ပိူၼ်ႈဢမ်ႇၶႂ်ႈလႆႈ။ ပေႃးမၢၼ်ႈယဝ်ႉၼႆ ႁႂ်ႈပွၵ်ႈဝၢႆႇသၢႆၶိုၼ်းမိူဝ်းတၢင်းလင် ႁႂ်ႈမိူဝ်းၵိူတ်ႇတၢင်းမိူင်းႁဝ်းၼႆၶႃႈဝႃႈၼႆၼႃႇ။ ၵမ်ႈၽွင်ႈၼႆႉ ၶဝ်ႁဵတ်းၼၼ်ၶႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶဝ် ႁဝ်းၵေႃႈ လူဝ်ႇလႆႈပၼ်ၵၼ်ပွၵ်ႈဝၢႆႇသၢႆၶိုၼ်းမိူဝ်း ဝၢၼ်ႈၵဝ်ႇမိူင်းလင်ႁဝ်းယဝ်ႉၶႃႈ ပီႈၼွင်ႉႁဝ်းၶဝ်။ ပေႃးဝႃႈဝၢၼ်ႈမိူင်းႁဝ်းၼႆၵေႃႈ ႁဝ်းပၢႆႈပႅတ်ႈႁူဝ်မၼ်းမႃးၵေႃႈ ပီယၢဝ်းၶၢဝ်းႁိုင်ယဝ်ႉၶႃႈၼေႃႈ။ ပဵၼ်ဝၢၼ်ႈပဝ်ႇဝၢၼ်ႈႁၢမ်းၵေႃႈ ၼမ်ၼႃႇၶႃႈၼေႃႈ။ တၢင်းမိူင်းတႆးပွတ်းၸၢၼ်းၼႆႉ ႁဝ်းၶႃႈလူဝ်ႇလႆႈဢွၼ်ၵၼ်ပွၵ်ႈဝၢႆႇသၢႆၶိုၼ်းမိူဝ်း။ မိူဝ်ႈလဵဝ်ၵေႃႈ ဝၢၼ်ႈၵေႃႈလိူမ်ႈသႃႇ မိူင်းၵေႃႈလိူမ်ႈလီမႃးၶိုၼ်းယဝ်ႉၶႃႈၼေႃႈ။ မၼ်းၵေႃႈဢမ်ႇပေႃးသုၵ်ႉသၵ်ႉ ပဵင်းမိူဝ်ႈၵူႈပွၵ်ႈယဝ်ႉ။ မိူဝ်ႈၵူႈပွၵ်ႈၼႆႉတႄႉ မၼ်းၵေႃႈသုၵ်ႉသၵ်ႉတႄႉယဝ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းမိူင်းတႆးပွတ်းၸၢၼ်းႁဝ်းၶႃႈၼႆႉၵေႃႈ ဢမ်ႇငၢႆႈငၢႆႈ။ မိူင်းပၼ်ႇလၢင်းၶိူဝ်း မိူင်းၼၢႆးၸိူဝ်းၼႆႉ ဢူဝ်ႈ မၼ်းသုၵ်ႉသၵ်ႉၼႃႇ။ ၵုၼ်ႁဵင် ၵဵင်းတွင်းၸိူဝ်းၼႆႉၶႃႈၼေႃႈ၊ မိူင်းပဵင်းၸိူဝ်းၼႆႉ မိူဝ်ႈပၢၼ်မိူဝ်ႈၵူႈပွၵ်ႈၼႆႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ်ၸဝ်ႈ ပိူၼ်ႈၵႂႃႇတၢင်းလႂ်ၵေႃႈ မၢၼ်ႈၼႆႉ လမ်းယိုဝ်းလမ်းၽဝ်ၶႃႈၼေႃႈ။ ပိူၼ်ႈပေႃးဝႃႈၶႃႈၼႃႇ ၸဝ်ႈယွတ်ႈသိုၵ်းႁူဝ်ၶႆႈ ၸဝ်ႈယွတ်ႈသိုၵ်းမိူင်းႁၢမ်းၼႆႉ မၼ်းၸဝ်ႈၵႂႃႇၽႅဝ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈ မၢၼ်ႈၼႆႉၸင်းၸဝ်ႈယွတ်ႈသိုၵ်းၼႃႇၶႃႈ မိူဝ်ႈပၢၼ်ၼၼ်ႉၶႃႈၼေႃႈ။ ၾႆးၽဝ်ဝၢၼ်ႈ ဝၢၼ်ႈႁၢမ်းၵႃႈလႂ်ၵႃႈၼၼ်ႉၶႃႈဝႃႈၼႆ။ ႁဵတ်းၼႆ မၢၼ်ႈၸင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈလႃႇၼႆ ယွၼ်ႉပိူဝ်ႈဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်း မီးၼမ်ႉၸႂ်ဝႃႈ ၶႂ်ႈပူတ်းပွႆႇဢဝ်ၶိုၼ်းမိူင်းတႆးၶႃႈၼေႃႈ။ ၶႂ်ႈလႆႈမိူင်းတႆးလွတ်ႈလႅဝ်းၵွၼ်းၶေႃၼႆ မၢၼ်ႈၶဝ်ၵူဝ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ၸူႉဢဵၼ်ႁႅင်းသိုၵ်း ႁႂ်ႈလုၵ်ႉၽိုၼ်ႉၶဝ်ၼၼ်ႉၶႃႈၼႃႇ။ မိူဝ်ႈၸဝ်ႈၶုၼ်သႃႇဝၢင်းၶိူင်ႈဝႃႈၼႆၶႃႈၼေႃႈ။ ယဝ်ႉၵေႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ဢမ်ႇယွမ်းဝၢင်းၶိူင်ႈၸွမ်းၸဝ်ႈၶုၼ်သႃႇ။ ၵမ်းၼႆႉ ႁႂ်ႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၼႆႉ ဝၢင်းၶိူင်ႈ မၼ်းၸဝ်ႈၵေႃႈဢမ်ႇဝၢင်းၶႃႈၼေႃႈ။ ၶိုၼ်းၶၢမ်ႈၶူင်းမိူဝ်းၵႂႃႇတၢင်းပွတ်းႁွင်ႇၶႃႈၼေႃႈ။ ၶိုၼ်းမိူဝ်းယွၼ်းႁူမ်ႈတင်းၸဝ်ႈသိူဝ်ထႅၼ်ႈၶဝ် ၸဝ်ႈပၢင်ၾႃႉၶဝ်ၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ပူဝ်ႇလူင်ၸၢႆးၼွင်ႉ ၸဝ်ႈႁၢၼ်ၸၢႆးၼွင်ႉ ဢၼ်ဝႃႈၼႆႉ တႅမ်ႈလိၵ်ႈထိုင်မၢၼ်ႈဝႃႈ မိူဝ်ႈလဵဝ်ၼႆႉ တၢင်းလွႆတႆးလႅင်းၶဝ် ပိူၼ်ႈတေမႃးယွၼ်းႁူမ်ႈႁဝ်း၊ ၸဝ်ႈယွတ်ႈသိုၵ်းၶဝ် ပိူၼ်ႈတေမႃးယွၼ်းႁူမ်ႈႁဝ်းၼႆႉ ၸွင်ႇႁဝ်းတေလႆႈႁပ်ႉဝႆႉၼႆ သမ်ႉတၢင်းထၢမ် သမ်ႉၵႂႃႇထၢမ်ပေႃႈၶဝ်ၶႃႈၼေႃႈ။ ပေႃႈၶဝ်ၵေႃႈလၢတ်ႈမႃးဝႃႈ ႁပ်ႉဢမ်ႇလႆႈ၊ ပေႃးသူႁပ်ႉၸဝ်ႈယွတ်ႈသိုၵ်းၼႆ ႁဝ်းတေၽဝ်ဝတ်ႉတပ်ႉသူဢႃႈၼႆ သမ်ႉၵူဝ်ဝၢၼ်ႈႁႆးႁၢမ်းဢႃႈ၊ သမ်ႉၵူဝ်မၢၼ်ႈၽဝ်ဝၢၼ်ႈႁႆး ဢမ်ႇႁတ်းႁပ်ႉ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၵေႃႈ ဢမ်ႇမီးတၢင်းလိူၵ်ႈၶႃႈၼေႃႈ၊ လုၵ်ႉတီႈမိူင်းတႆးပွတ်းႁွင်ႇ ပွင်ႇၶိုၼ်းမႃးပွတ်းၸၢၼ်း ၶိုၼ်းမႃးတင်ႈတပ်ႉယူႇတီႈလႅၼ်လိၼ်တႆးထႆးၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈၶိုၼ်းမႃးႁိူင်းမႃး ၶိုၼ်းမႃးႁိူင်းမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၸဝ်ႈႁူဝ်ပဝ်ႈလူင်ပိူၼ်ႈဝႃႈ ပိူၼ်ႈႁၼ်ဝႆႉတၢင်းၼႃႈ ႁဝ်းတိုၵ်းၵၼ်ယိုဝ်းၵၼ်မႃးၼႆႉ ၶၢဝ်းတၢင်း 50-60 ပီမႃးၼႆႉ ဝၢၼ်ႈမိူင်းႁဝ်းၵေႃႈ ဢမ်ႇၶိုၼ်ႈယႂ်ႇမႂ်ႇသုင်။ ၵူၼ်းႁဝ်းၵေႃႈ လႆႈတုၵ်ႉၶတုၵ်ႉၼဵတ်ႈ တူၵ်းတႅမ်ႇတူၵ်းယေႃႈ၊ ဝၢၼ်ႈမိူင်းၵေႃႈ တူၵ်းတႅမ်ႇတူၵ်းယေႃႈတိၵ်းတိၵ်းၼႆၶႃႈၼေႃႈ။ ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ ပေႃးတေလႆႈယူႇသႃႇလူမ်ၸႂ်၊ ၼင်ႇႁိုဝ်တပ်ႉသိုၵ်းၸိုင်ႈတႆးႁဝ်းၶႃႈ ပေႃးတေလႆႈယူႇသႃႇလူမ်ၸႂ်ၼႆၵေႃႈ သိုၵ်းၵေႃႉႁၢၼ်ၶဝ်ၵေႃႈ ပေႃးတေဢမ်ႇလႆႈၶဝ်ႈပွႆးတိုၵ်းၼႃႇ ႁႂ်ႈပေႃးလႆႈလိုဝ်ႈႁိူဝ်ႉလိုဝ်ႈၸႂ်ၼႆ မၼ်းၸဝ်ႈၵေႃႈလႆႈ ၵႂႃႇဢဝ်ငမ်းယဵၼ်ၵၼ်ၸွမ်းမၢၼ်ႈၶႃႈၼေႃႈ၊ လူင်းလၢႆးမိုဝ်း NCA ၶႃႈၼေႃႈ။ ၵမ်ႈၽွင်ႈႁဝ်းဝႃႈ NCA ၼႆႉ မၼ်းဢမ်ႇလီၼႆၵေႃႈဝႃႈၶႃႈၼေႃႈ။ NCA ၼႆႉ ဢမ်ႇလီၼႆၵေႃႈဝႃႈ ဢေႃႈၶႃႈ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ ဢၼ် ပေႃးဝႃႈ ၸဝ်ႈႁူဝ်ပဝ်ႈလူင်ႁဝ်းၶႃႈ လႆႈလူင်းမႃး တင်ႈထၢၼ်ထပ်ႉ တီႈလွႆတႆးလႅင်းယဝ်ႉၼႆၵေႃႈ ပိူၼ်ႈၵေႃႈ လႆႈႁွမ်ဢဵၼ်ႁွမ်ႁႅင်းၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈၺႃးတၢင်းယၢပ်ႇၽိုတ်ႇတုၵ်ႉၶ လွင်ႈပၢင်တိုၵ်းသိုၵ်းသိူဝ်ၼႆ မၼ်းၸဝ်ႈၵေႃႈ ဢဝ်ငြိမ်းချမ်းရေး ဢဝ်လူင်းလၢႆးမိုဝ်း NCA ၵႂႃႇၶႃႈၼေႃႈ။ ၵမ်ႈၽွင်ႈသမ်ႉဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ လူင်းလၢႆးမိုဝ်း NCA ၼႆႉ မၼ်းဢမ်ႇလီ တေၵႂႃႇႁဵတ်းပျီႇတုၸိတ်ႉမၢၼ်ႈၵူၺ်းၼႆၵေႃႈ သမ်ႉဝႃႈၶႃႈၼေႃႈ။ ၸိူင်ႉၼႆၼႆႉ မၼ်းၵေႃႈဢမ်ႇၸႂ်ႈၶႃႈၼေႃႈ။ ႁဵတ်းပျီႇတုၸိတ်ႉမၢၼ်ႈ ဢၼ်ဝႃႈၼႆႉ မၼ်းတေလႆႈယူႇၽၢႆႇတႂ်ႈဢႃႇၼႃႇဢမ်းၼၢတ်ႈမၢၼ်ႈၵမ်းသိုဝ်ႈႁေ ၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ ယူႇတီႈမၢၼ်ႈထုၵ်ႇပၼ် ယဝ်ႉၵေႃႈ ၶဝ်ႈၼမ်ႉတၢင်းၵိၼ်ၵေႃႈ ယူႇတီႈမၢၼ်ႈထုၵ်ႇပၼ်ၼၼ်ႉၶႃႈၼႃႇ။ ၵူႈၸိူဝ်ႉၵူႈမဵဝ်းၼႆႉ တေလႆႈဢဝ်မၢၼ်ႈဝႃႈ ယဝ်ႉၵေႃႈ တေလႆႈသၢင်ႈၶွၼ်ႇပၼ်တီႈမၢၼ်ႈ 1 ပီလၢႆပၢၵ်ႇသႅၼ် လၢႆပၢၵ်ႇသႅၼ်ၼႆ မၼ်းတေမီးၸိူင်ႉၼၼ်ၶႃႈၼေႃႈ။ ပေႃးပဵၼ်ပျီႇတုၸိတ်ႉမၢၼ်ႈ ဢၼ်တီႈႁဝ်းၶႃႈယၢမ်ႈယိၼ်းမႃးတႄႉၶႃႈၼႃႇ။ ၵူၺ်းၵႃႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢဝ်ငမ်းယဵၼ် လူင်းလၢႆးမိုဝ်း NCA ပွင်ႇဝႃႈ ၵိုတ်းတိုၵ်းၵၼ်တင်းမၢၼ်ႈ ဢမ်ႇတိုၵ်းဢမ်ႇယိုဝ်းၵၼ်ယဝ်ႉ ႁႂ်ႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼႆႉ ႁႂ်ႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼႆႉ ပေႃးလႆႈ လိုဝ်ႈႁိူဝ်ႉလိုဝ်ႈၸႂ်ၶႃႈၼေႃႈ၊ လိုဝ်ႈႁိူဝ်ႉလိုဝ်ႈၸႂ် တၢင်းၵၢၼ်တိုၵ်းၵၢၼ်ယိုဝ်းၶႃႈၼေႃႈ။ ဢၼ်ၼႆႉ မၼ်းပေႃးလီတီႈသုတ်းယဝ်ႉၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းႁဝ်းၵေႃႈ ဢမ်ႇလႆႈၺႃးပၢင်တိုၵ်းၼႆ။ ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉၼႆ ၺႃးပၢင်တိုၵ်းမႃး ပီယၢဝ်းၶၢဝ်းႁိုင် ၸဵမ်မိူဝ်ႈပၢၼ် ၸဝ်ႈၼွႆႉသူၼ်းဢၼ်ႇတႃႉၶဝ် ၶဝ်ႈထိူၼ်ႇ ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ လုၵ်ႉၽိုၼ်ႉၶိုၼ်ႈမႃး ယဝ်ႉၵေႃႈ မႃးထိုင်ပၢၼ် ပေႃႈထဝ်ႈၵွၼ်းၸိူင်းၶႃႈၼေႃႈ၊ မႃးထိုင်ပၢၼ်ၸဝ်ႈၶုၼ်သႃႇ ယဝ်ႉၵေႃႈ မႃးထိုင်ပၢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၼႆႉ ၵမ်းလိုၼ်းသုတ်းမႃးၼႆႉ ဢၼ်ပိူၼ်ႈၸိူဝ်းၼၼ်ႉတႄႉ ပိူၼ်ႈၵေႃႈဢဝ်ငြိမ်းချမ်းရေးၵၼ်ၸွမ်းမၢၼ်ႈၵႂႃႇႁိုင်ၼႃႇယဝ်ႉ ၸဵမ်မိူဝ်ႈ 1989 ၶႃႈၼေႃႈ။ မိူဝ်ႈ 1989 ၼႆႉ ပိူၼ်ႈဢဝ်ငမ်းယဵၼ်ငြိမ်းချမ်းရေးၵၼ်ၸွမ်းမၢၼ်ႈၼႆႉ မီး ဝၢၼ်ႈႁႆး SSPP ၶႃႈၼေႃႈ၊ ယဝ်ႉၵေႃႈ တင်း ဝႃႉ UWSA၊ ၵူဝ်းၵၢင်ႉ MNDAA၊ ၶၢင် KIA လႄႈ မိူင်းလႃး NDAA ESF ၶႃႈၼေႃႈ။ ႁႃႈၸုမ်းၼႆႉ ပိူၼ်ႈပေႃးဢဝ်ငြိမ်းချမ်းရေးၵၼ်ၸွမ်းမၢၼ်ႈၵႂႃႇ ၸဵမ်မိူဝ်ႈ 1989 ပိူၼ်ႈထၢင်ႇလႃႈႁၢင်ႈလႆႈႁွမ်ဢဵၼ်ႁွမ်ႁႅင်းပိူၼ်ႈၶႃႈၼေႃႈ၊ ထၢင်ႇႁၢင်ႈပူၵ်းပွင်ၼႂ်းပိုၼ်ႉတီႈပိူၼ်ႈၶႃႈၼေႃႈ။ ဢၼ်တီႈပိူၼ်ႈႁွမ်ဢဵၼ်ႁွမ်ႁႅင်းၼႆႉ ၶိုၼ်ႈယႂ်ႇမႂ်ႇသုင်မႃးၼႆႉ ႁဝ်းၶႃႈလႆႈႁၼ်သွင်ၸုမ်းၶႃႈၼေႃႈ၊ သွင်ၸုမ်း။ သွင်ၸုမ်းၼႆႉ ပဵၼ်ၸုမ်းလႂ်ၼႆ ပဵၼ်ၸုမ်းဝႃႉ UWSA လႄႈ တင်းမိူင်းလႃး NDAA ESF ၶႃႈၼေႃႈ။ ပီႈၼွင်ႉဝႃႉ UWSA ၶဝ်ၼႆႉၼႆ မိူဝ်ႈပၢၼ်ၸဝ်ႈၶုၼ်သႃႇၼႆႉ မၢၼ်ႈၵေႃႈဢဝ်ၶဝ်မႃး တႃႇတေမႃးၽဵဝ်ႈမူၺ်ႉလိုပ်ႈတိုၵ်းၸဝ်ႈၶုၼ်သႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢၼ်ႈၼႆႉ ၶဝ်ႈမႃးလိုပ်ႈတိုၵ်းၸဝ်ႈၶုၼ်သႃႇ မၼ်းဢမ်ႇပေႉလႆႈ။ ပေႃးဢမ်ႇပေႉလႆႈၼႆၵေႃႈ ၵႂႃႇပၢင်းဢဝ်ဝႃႉမႃးၶႃႈၼေႃႈ။ ႁႂ်ႈဝႃႉ UWSA ၼႆႉ မႃးတိုၵ်းၸဝ်ႈၶုၼ်သႃႇ၊ သင်ၸိူဝ်ႉဝႃႈ သူပေႉၸဝ်ႈၶုၼ်သႃႇ တီႈယူႇၸဝ်ႈၶုၼ်သႃႇ မိူင်းတႆးပွတ်းတႃးၸၢၼ်း တင်းမူတ်းတင်းသဵင်ႈၼႆႉ သူတေလႆႈဢုပ်ႉၼႃႇ ယုၵ်ႉတီႈလိၼ်ဢၼ်ၼႆႉပၼ်ဝႃႉ။ ဝႃႉၵေႃႈမီးၸႂ်ၶႂ်ႈလႆႈတီႈလိၼ်ဢၼ်ၼႆႉၶိုၼ်းမႃး၊ ဝႃႉၶဝ်ၵေႃႈလူင်းမႃးတႄႉ။ မၢၼ်ႈၵေႃႈဢဝ်ၵႃး 10 လေႃႉ တေႃႉလေႃႉ တေႃႉလေႃႉ တင်ႈတႄႇပၢင်သၢင်းလူင်းမႃးထိုင်မိူင်းတႆးပွတ်းၸၢၼ်း ၼႃးၵွင်းမူး ပုင်ႇပႃႇၶႅမ် မိူင်းတူၼ် မိူင်းသၢတ်ႇ ၸိူဝ်းၼႆႉ။ ၽိူဝ်ႇဝႃႈၸဝ်ႈၶုၼ်သႃႇဝၢင်းၶိူင်ႈယဝ်ႉ ယွၼ်ႉပိူဝ်ႈဝႃႈ ဝႃႉတိုၵ်းၸဝ်ႈၶုၼ်သႃႇပေႉလႄႈ ဝၢင်းၶိူင်ႈဢမ်ႇၸႂ်ႈၶႃႈၼေႃႈ။ ၸဝ်ႈၶုၼ်သႃႇၺႃးၵဝ်ႇၼႄး CIA ဢမေႇရိၵၢၼ်ႇၶႃႈၼေႃႈ။ DEA ဢမေႇရိၵၢၼ်ႇ ဢၼ်တီႈၶဝ်ႁွင်ႉၼၼ်ႉၶႃႈၼႃႇ ၸဝ်ႈတႃႇဢူးၶဝ်ႁွင်ႉၼၼ်ႉ။ ယွၼ်ႉပိူဝ်ႈဝႃႈ DEA ၶဝ်ၵၢဝ်ႇၼႄၸဝ်ႈၶုၼ်သႃႇဝႃႈ ၸဝ်ႈၶုၼ်သႃႇၵႃႉယႃႈၼႆၼေႃႈ ဢဝ်ဢပျၢတ်ႈတၢင်းၽိတ်းဢၼ်ၼႆႉ ပူဝ်ႉပၼ်ၸဝ်ႈၶုၼ်သႃႇ တေၺွပ်းတူဝ်ၸဝ်ႈၶုၼ်သႃႇ တေၶျႃႉသူး 2 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆ မိူင်းလႂ်ၵေႃႈၶႂ်ႈၺွပ်းၶႃႈၼေႃႈ မိူင်းထႆးၵေႃႈတေၺွပ်း မိူင်းမၢၼ်ႈၵေႃႈတေၺွပ်းၼႆ ၸဝ်ႈၶုၼ်သႃႇဢမ်ႇမီးတၢင်းလိူၵ်ႈ။ ထႅင်ႈလွင်ႈၼိုင်ႈၵေႃႈ ၸဝ်ႈၶၢၼ်းယွတ်ႈၼႆႉ တႅၵ်ႇဢွၵ်ႇၸဝ်ႈၶုၼ်သႃႇၵႂႃႇၶႃႈၼေႃႈ။ ၸဝ်ႈၶုၼ်သႃႇၵေႃႈ ဝူၼ်ႉသင်မႃးသင်ၶႃႈၼေႃႈ ဝူၼ်ႉသင်မႃးသင်ၵေႃႈ ဝၢင်းၶိူင်ႈပၼ်မၢၼ်ႈၶႃႈၼေႃႈ ဝၢင်းၶိူင်ႈပၼ်မၢၼ်ႈ။ ပေႃးဝၢင်းၶိူင်ႈပၼ်မၢၼ်ႈယဝ်ႉၼႆ ဢၼ်ပဵၼ်ပီႈၼွင်ႉဝႃႉ UWSA ၶဝ်ၼႆႉ ဢဝ်ဢဵၼ်ႁႅင်းသုပ်းသႂ်ႇတီႈယူႇၸဝ်ႈၶုၼ်သႃႇၵမ်းလဵဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းပၢင်မၢၵ်ႇၽႃႈၶႃႈၼေႃႈ မိူင်းတေႃႉ မိူင်းထႃး မိူင်းၵျွတ်ႈ ၸိူဝ်းၼႆႉၶႃႈၼေႃႈ။ ၸႄႈႁွႆးသိုၵ်းတႆးႁဝ်းၶႃႈ ယူႇဝႆႉၵဝ်ႇၵဝ်ႇၼႆႉ ၸဝ်ႈၶုၼ်သႃႇ ဝႃႉၶဝ်ဢဝ်ဢဵၼ်ႁႅင်းမႃးသိူမ်သႂ်ႇၵမ်းလဵဝ်ၶႃႈၼေႃႈ တေႃႇထိုင်ဝၼ်းမိူဝ်ႈၼႆႉ။ ၵမ်းၼႆႉ ပီႈၼွင်ႉထႆးၶဝ်ၵေႃႈဝႃႈ ဝႃႉၼႆႉပူၼ်ႉ ပႅၼ်ၼႃႈတီႈၶဝ်မႃးၵဝ်ႈတီႈၼႆၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ပီႈၼွင်ႉဝႃႉၶဝ် ပႆႇထွႆပၼ်ထႆးၶိုၼ်းၶႃႈၼေႃႈ။ ဢၼ်ၼႆႉၵေႃႈ ထႆးၶဝ်ၵေႃႈ ဢမ်ႇပႆႇႁတ်းတိူဝ်းဝႃႉၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ၽၢႆႇလင်ပီႈၼွင်ႉဝႃႉၶဝ်ၼႆႉ မီးၶႄႇပၼ်ႁႅင်းဝႆႉ ပီႈၼွင်ႉထႆးၶဝ်ၵေႃႈ လၵ်ႉလွမ်ၵူဝ်ၶႄႇၶႃႈၼေႃႈ။ ဢၼ်တေဢမ်ႇပွႆႇၽႃႈထႆးႁေလႄႈ ယူႇၶဵင်ႇဝႃႇၶဵင်ႇလၢႆႇၶွင်ထႆးၼႆႉ တေမီးတပ်ႉသိုၵ်းတႆးႁဝ်းၶႃႈၵူၺ်း ၶႃႈဝူၼ်ႉတူၺ်းၼႆတႄႉၶႃႈၼႃႇ။ တေမီးတပ်ႉသိုၵ်းတႆးလႄႈ တပ်ႉသိုၵ်းၵလဵင်ႇၶႃႈၼေႃႈ KNU ၶဝ် ၸိူဝ်းၼႆႉၵူၺ်း။ ပေႃးလိူဝ်ၼၼ်ႉတႄႉၼေႃႈ ဢမ်ႇလၢတ်ႈၵေႃႈ တႆးႁူႉယူႇ။ တၢင်းၸၢၼ်းမီးၽႂ်ၶႃႈ၊ တၢင်းၸၢၼ်းၼႆႉမီးၶမဵၼ်ၶႃႈၼေႃႈ။ တၢင်းႁွင်ႇၼႆႉမီးၽႂ်ၶႃႈ၊ မီးၵႂၢႆးလမ်ၶႃႈၼေႃႈ။ တၢင်းဢွၵ်ႇမီးၽႂ်ၶႃႈ၊ မီးပီႈၼွင်ႉလၢဝ်းၶႃႈၼေႃႈ။ တၢင်းတူၵ်းမီးၽႂ်ၶႃႈ၊ တၢင်းတူၵ်းမီးမၢၼ်ႈၶႃႈၼေႃႈ။ ပီႈၼွင်ႉထႆးၶဝ်ၼႆႉၵေႃႈ ၺႃးၼႂ်းဝူင်းလွမ်ႉၶွင် ဢၼ်ပဵၼ်သမုၼ်ၶွင်မိူင်းၶႄႇၶႃႈၼေႃႈ။ မိူင်းၶႄႇၼႆႉ မၼ်းၶႂ်ႈပၼ် မၼ်းၶႂ်ႈႁဵတ်းႁႂ်ႈပိူၼ်ႈလီၵၼ်ၵေႃႈ ယူႇတီႈမၼ်း၊ ၶႂ်ႈႁဵတ်းႁႂ်ႈပိူၼ်ႈသုၵ်ႉယုင်ႈဢွၼ်ႇၵဝ်းၵေႃႈ ယူႇတီႈမၼ်းၶႃႈၼေႃႈ။ မိူင်းၶႄႇၼႆႉ လၵ်ႉပၼ်ၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်း ဢၼ်တီႈမၼ်း ဢၼ်ပဵၼ်တိၼ်ပဵၼ်မိုဝ်းမၼ်းၼႆႉၶႃႈၼႃႇ။ မိူဝ်ႈလဵဝ် မိူင်းၶႄႇၵေႃႈ လၵ်ႉပၼ်ၵွင်ႈၵၢင်ႇလၢၵ်ႈၼၢၵ်ႈ မိူင်းၵမ်ႇပူးၶျႃးဝႆႉ တင်းၼမ်တင်းလၢႆ ၸဵမ်လူတ်ႉတႅင်ႉၵႃးထၢင်ႇ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၸဵမ်လူတ်ႉတႅင်ႉၵႃးထၢင်ႇ ၵူႈၸိူဝ်ႉၵူႈမဵဝ်း မိူင်းၶႄႇၼႆႉ မိူင်းၶႄႇၼႆႉၵေႃႈ လၵ်ႉပၼ်ႁႅင်းၵမ်ႇပူးၶျႃးၶဝ်ဝႆႉ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ယဝ်ႉၵေႃႈ လၵ်ႉပၼ်ႁႅင်းၵႂၢႆးလမ်ၶဝ်ဝႆႉ ၵူႈၸိူဝ်ႉၵူႈမဵဝ်း၊ ယဝ်ႉၵေႃႈ လၵ်ႉပၼ်ႁႅင်းမၢၼ်ႈဝႆႉ ၵူႈၸိူဝ်ႉၵူႈမဵဝ်း။ သၢမ်ၸုမ်းၼႆႉ ပီႈၼွင်ႉထႆး ယူႇၼႂ်းဝူင်းလွမ်ႉၶဝ်ၶႃႈၼေႃႈ။ ပီႈၼွင်ႉထႆး ယူႇၼႂ်းဝူင်းလွမ်ႉၶဝ်။ ဢၼ်တေဢမ်ႇပွႆႇၽႃႈထႆးၼႆႉ တေမီးတႆးၵူၺ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၵူၺ်းၵႃႈ ထႆးၶဝ်မၢင်ၵေႃႉၼႆႉဝႃႈ ၶဝ်ၸိူဝ်းၼႆႉပဵၼ်ၶႅၵ်ႇၵူၺ်း ဢမ်ႇတူၺ်းၼႃႈတူၺ်းတႃပီႈၼွင်ႉတႆးႁဝ်း ႁဵတ်းၵႂႃႇၵႃႈဝႃႈၵႃႈပဵၼ်ၶႃႈၼေႃႈ။ ႁဵတ်းႁႂ်ႈတႆးႁဝ်းၶႃႈ တူၵ်းၼမ်ႉႁူၼမ်ႉတႃ။ ႁဝ်းၶႃႈမႃးတူၺ်း ၶူဝ်းၶွင်ဢၼ်ပီႈၼွင်ႉတႆးႁဝ်းၶႃႈၸႂ်ႉ တၢင်းမိူင်းႁဝ်းၼႆႉ ပဵၼ်ၶူဝ်းၶွင်ထႆးတင်းၼၼ်ႉၶႃႈၼႃႇ။ မီးၶူဝ်းၶွင်မိူင်းၶႄႇၶိုင်ႈၼိုင်ႈ ၶူဝ်းၶွင်မိူင်းထႆးၶိုင်ႈၼိုင်ႈ ၵမ်ႈၼမ်ၼမ်ၼႆႉ တေပဵၼ်မိူင်းထႆးၶႃႈ။ ပေႃးပဵၼ်ၵူၼ်းမီးငိုၼ်း ၵူၼ်းမၢၵ်ႈၵူၼ်းမီးၶႃႈၼႃႇ ၶွင်မိူင်းၶႄႇၼႆႉ ပိူၼ်ႈဢမ်ႇၶႂ်ႈၸႂ်ႉ၊ မၼ်းပဵၼ်ၸၢင်ႈယၢမ်ႈမၼ်း မၼ်းဢမ်ႇၶႂ်ႈလီ။ ပေႃးၶူဝ်းၶွင်ဢၼ်ဢွၵ်ႇမႃးမိူင်းထႆးၼႆႉ ပိူၼ်ႈဝႃႈမၼ်းပဵၼ်ၸႃႉလီၼႆၵေႃႈ ၵူႈပွၵ်ႈၼႆႉလီယူႇၶႃႈၼႃႇ ၵူႈပွၵ်ႈၼႆႉလီ။ တႄႇဝႃႈမိူဝ်ႈလဵဝ်ၼၼ်ႉတႄႉၵေႃႈ ဢမ်ႇၶႂ်ႈလီဢႃႈၶႃႈ။ ႁဵတ်းဢႃႈၼႆ ၵူႈပွၵ်ႈမၼ်းလီၼႆ တီႈမိူင်းထႆးၼႆႉ ဢၼ်ၵူၼ်းႁဵတ်းဢွၵ်ႇမၼ်းပဵၼ်ၵျႃႇပၢၼ်ႇၼႃႇ။ ၵျႃႇပၢၼ်ႇၼႆႉ မႃးတင်းႁူင်းၸၢၵ်ႈႁူင်းၵၢၼ်ႁူင်းငၢၼ်း ၼၢၼ်းမႃးၼမ်ဢႃႈ။ မိူၼ်ၸိူင်ႉၼင်ႇ ၵႃးတူဝ်ႇယူဝ်ႇတႃႇၶဝ် လူတ်ႉႁွၼ်ႇတႃႇၶဝ် ၸိူဝ်းၼႆႉၶႃႈၼႃႇ။ ၵူႈၸိူဝ်ႉၵူႈမဵဝ်းဢႃႈ ၼမ်မႃးၼမ်ဢႃႈ။ ပီႈၼွင်ႉၵျႃႇပၢၼ်ႇၶဝ် ပိူၼ်ႈမႃးလူင်းတိုၼ်းလၢင်းၼႂ်းမိူင်းထႆးၼႆႉ ၵမ်းၼႆႉႁဝ်းၵေႃႈဝႃႈ ၶွင်မိူင်းထႆးၶႅမ်ႉၼႃႇၼႆ ဢွၼ်ၵၼ်သိုဝ်ႉၸႂ်ႉသိုဝ်ႉတိုဝ်း သိုဝ်ႉၸႂ်ႉသိုဝ်ႉတိုဝ်း။ မိူင်းၶႄႇၼႆႉ သမ်ႉပေႃးၶႂ်ႈလီၼၼ်ႉၶႃႈၼႃႇ။ ဢီႈသင်ၵေႃႈယဝ်ႉဝႃႈ မၼ်းဢမ်ႇလီ ၶွင်မိူင်းၶႄႇၼႆႉ ၼႆႉမၼ်းယၢမ်ႈၼႃႇ။ လူတ်ႉၶိူင်ႈၵေႃႈ ဢမ်ႇပေႃးလီ လူတ်ႉႁွၼ်ႇတႃႇၼႆႉ ႁဝ်းဝႃႈ လူတ်ႉမိူင်းထႆးၼႆႉ တီႈတႄႉမၼ်း ၸဝ်ႈၶွင်မၼ်းပဵၼ်ၵျႃႇပၢၼ်ႇၶႃႈ ပီႈၼွင်ႉၶဝ်။ ၵူၺ်းၵႃႈ ႁူင်းငၢၼ်းတီႈႁဵတ်းမၼ်းၼႆႉ ႁဵတ်းၼႂ်းမိူင်းထႆးၶႃႈၼေႃႈ။ ပေႃးလူတ်ႉႁွၼ်ႇတႃႇၼႆႉ ၼိုင်ႈလမ်းၼႆႉ လႆႈလူတ်ႉၶႄႇပဵၼ်သၢမ်လမ်းၶႃႈ ပီႈၼွင်ႉၶဝ်။ မၼ်းၵေႃႈၶၢမ်ႇတႄႉၶႃႈၼေႃႈ လူတ်ႉႁွၼ်ႇတႃႇၼႆႉ ၶီႇတေႃႇမၼ်း ပေႃးၵဝ်ႇပေႃးယွၵ်ႇၵေႃႈ တိုၵ်ႉႁႃၶီႇလီတိၵ်းတိၵ်း။ ၶိူင်ႈမၼ်းၵေႃႈ ၼၼ်ႉတူၵ်းၼႃႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းပဵၼ် ၵူၺ်းၵႃႈ ပီႈၼွင်ႉၵျႃႇပၢၼ်ႇၶဝ် မိူဝ်ႈလဵဝ်ၼႆႉ ပိူၼ်ႈထွၼ်တူဝ်ဢွၵ်ႇၵႂႃႇ တီႈမိူင်းထႆး ပိူၼ်ႈၵႂႃႇလူင်း ႁူင်းၸၢၵ်ႈႁူင်းၵၢၼ်ပိူၼ်ႈ တီႈမိူင်းဝႅတ်ႉၼၢမ်းၶႃႈၼေႃႈ။ ပိူၼ်ႈၵႂႃႇမိူင်းဝႅတ်ႉၼၢမ်းတိၵ်းတိၵ်းၵေႃႈ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ မိူင်းထႆးၼႆႉမၼ်း ၵၢၼ်ဝၢၼ်ႈၵၢၼ်မိူင်းမၼ်း ပေႃးၶႂ်ႈၼႄႉၶႂ်ႈၼွၼ်းၶႃႈၼေႃႈ။ ပိူၼ်ႈၵႆႉပိၼ်ႇပႅင်းလႅၵ်ႈလၢႆႈၼႃႇ မဵဝ်းမဵဝ်းၼႆႉ ၵူတ်းမၢႆမၼ်းၵေႃႈ ပိၼ်ႇပႅင်းၵႂႃႇတိၵ်းတိၵ်းဢႃႈ။ ဢမ်ႇမီးပိူင်တၢႆၶႃႈၼေႃႈ ဢမ်ႇမီးပိူင်တၢႆ လူဝ်ႇလႆႈမေႃယူႇမေႃသဝ်းတိၵ်းတိၵ်းၵူၺ်းၶႃႈ။ ပေႃးဝႃႈၼၼ်မႃး မိူဝ်ႈလဵဝ်ၼႆႉ ႁဝ်းၶႃႈၵႂႃႇတူၺ်း တီႈလႂ်ၵေႃႈ မၼ်းမိူၼ်ၵူႈပွၵ်ႈဢေႃႈၶႃႈ ပီႈၼွင်ႉၶဝ်။ ဢမ်ႇပေႃးမိူၼ်ၵူႈပွၵ်ႈဢႃႈ။ ၵူႈပွၵ်ႈၼႆႉၼႆ ႁဝ်းၵႂႃႇတီႈႁူင်းယႃႁႃႉ ၵႂႃႇတီႈပၢၼ်ႇငိုၼ်းႁႃႉၼႆ ၸိူဝ်းၼႆႉ ပိူၼ်ႈၵေႃႈလၢတ်ႈလီၶႃႈၼေႃႈ၊ ပိူၼ်ႈလၢတ်ႈလီလၢတ်ႈဝၢၼ်တေႃႇႁဝ်း။ မိူဝ်ႈလဵဝ်ၼႆႉ ၵႂႃႇတီႈလႂ်ၵေႃႈ ပိူၼ်ႈပေႃးၶႂ်ႈလၢတ်ႈလီလၢတ်ႈဝၢၼ်တေႃႇႁဝ်းၶႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၼႆႉ မႃးပဵၼ် ၵူၼ်းလိူဝ်ၶွင်မိူင်းပိူၼ်ႈၼႆႉၶႃႈၼေႃႈ၊ ၵူၼ်းလိူဝ်ၶွင်မိူင်းပိူၼ်ႈၼႃႇ။ ပေႃးဝႃႈ မိူင်းၼႆႉၼႆႉ လွင်ႈပႅတ်ႉလွင်ႈလႅၼ်ၵၼ်ၵေႃႈ ၼမ်ၶိုၼ်ႈမႃး ၵူႈမိုဝ်ႉၵူႈဝၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶႄႇၵျႃးၽႅၼ်ႉၶႃႈၼေႃႈ၊ ၶႄႇၵျႃးၽႅၼ်ႉၼႆႉ မီးယူႇၵႂႃႇၵူႈတီႈၶႃႈၼေႃႈ။ ၼႂ်းမိူင်းထႆးၼႆႉၵေႃႈ မီးၼမ်မႃးၼမ် မႃးလွၵ်ႇလႅၼ်ၵိၼ်ငိုၼ်းၵၼ် ၼိူဝ်တၢင်းဢွၼ်ႊလၢႆႊ ဢၼ်ၼၼ်ႉဢၼ်ၼႆႉၼႆႉ ဢူဝ်ႈ မၼ်းၼမ်ၼႃႇၶႃႈ ပီႈၼွင်ႉၶဝ်။ ဢၼ်ၼၼ်ႉၵေႃႈ ပိူၼ်ႈသမ်ႉၺွပ်းလႆႈတႄႉတႄႉဝႃႈဝႃႈ ၺွပ်းလႆႈတၢၼ်ႇတၢၼ်ႇၶႃႈၼေႃႈ၊ ၺွပ်းလႆႈတၢၼ်ႇတၢၼ်ႇ ဢၼ်ၺွပ်းလႆႈၵေႃႈ မီးၼမ်ၼႃႇ။ မၢင်ၵေႃႉၼႆႉၵေႃႈ သမ်ႉပၢႆဢဝ်ငိုၼ်းမွၼ်ထႅင်ႈၼႆၶႃႈယူႇၼေႃႈ။ ပေႃးဝႃႈမၼ်းလႆႈၵိၼ်ငိုၼ်းပိူၼ်ႈယဝ်ႉၼႆ မၼ်းငႅပ်ႈတီႈယဝ်ႉၶႃႈၼႃႇ ငႅပ်ႈတီႈယဝ်ႉ။ ႁဵတ်းၼႆ မိူဝ်ႈလဵဝ်ၼႆႉၼႆ ၵဝ်ထၢင်ႇထိူမ်မႂ်း မႂ်းထၢင်ႇထိူမ်ၵဝ် ဢမ်ႇပေႃးၶႂ်ႈမီးၵႂၢမ်းသုၵ်း ဢၼ်ပိူၼ်ႈဝႃႈ ၵႂၢမ်းထႆးပိူၼ်ႈဝႃႈ ၵႂၢမ်းသုၵ်းၶႃႈၼေႃႈ။ ၵႂၢမ်းတႆးႁဝ်းၶႃႈဝႃႈ ဢမ်ႇပေႃးၶႂ်ႈမူၼ်ႈၶႂ်ႈသိူဝ်း။ ႁဝ်းၵႂႃႇတူၺ်းၸဝ်ႈၼႃႈတီႈ ထၼႃးၶၢၼ်းၶဝ် ပၢၼ်ၶဝ် ၸိူဝ်းၼႆႉၵေႃႈၶႃႈၼႃႇ ၵၢၼ်လဝၢတ်ႇလဝႅင်းၵၼ်ၼမ်ၼႃႇ မၢၵ်ႇတႃတူၺ်းၵူၼ်းၼႆၶႃႈၼေႃႈ။ မိူၼ်မိူဝ်ႈၵူႈပွၵ်ႈ ၼႃႈတႃယုမ်ႉယုမ်ႉယၢႆႈယၢႆႈ လၢတ်ႈၶေႃႈလီသဵင်ဝၢၼ် ၸိူင်ႉၼင်ႇမိူဝ်ႈၵူႈပွၵ်ႈ ဢမ်ႇၶႂ်ႈမီးယဝ်ႉၶႃႈ။ မိူဝ်ႈလဵဝ်ၼႆႉ မီးတႄႉမၢၵ်ႇတႃဢၼ်ပဵၼ်ၽူႈၶဵၼ်ၵၼ် တူၺ်းဝၢတ်ႇလဝႅင်းၵၼ် ထၢင်ႇဝႃႈပဵၼ်ၵူၼ်းႁၢႆႉဢွၵ်ႇၵႂႃႇႁဵတ်းၼၼ် တိၵ်းတိၵ်းယဝ်ႉၶႃႈၼေႃႈ။ ဢဝ်ၼႆႉၵႂႃႇၼႆႉ တေဝၼ်းႁိုဝ်ၼႆ ႁဝ်းၶႃႈၵေႃႈ ဢမ်ႇၸွမ်းလၢမ်းလႆႈၶႃႈၼေႃႈ၊ ဢမ်ႇၸွမ်းလၢမ်းလႆႈယဝ်ႉ ပီႈၼွင်ႉၶဝ်။ ႁဝ်းၶႃႈၵေႃႈ လူဝ်ႇလႆႈပွၵ်ႈဝၢႆႇသၢႆၶိုၼ်းမိူဝ်း ယူႇမိူင်းတႆးႁဝ်းၶႃႈၼေႃႈ။ ပီႈၼွင်ႉတႆးႁဝ်း ၸိူဝ်းယူႇၼႂ်းမိူင်းတႆးၼႆႉၵေႃႈ ဢမ်ႇတၢပ်ႈလူဝ်ႇၶႂ်ႈမႃးၶႃႈ မိူင်းၼႆႉၶႃႈၼေႃႈ။ ယူႇယၢပ်ႇၵိၼ်းၶၢၼ်ၸႂ်ၼႃႇၶႃႈ မိူဝ်ႈလဵဝ်ၼႆႉ။ ပိူၼ်ႈဢမ်ႇႁဵတ်းပၼ်ၶႅပ်းထူဝ်ႇၼဝ်ႈႁဝ်းဝႃႈ ဢၼ်ၼၼ်ႉဝႃႈ ဢၼ်ၼႆႉဝႃႈၼႆ လွင်ႈမၼ်းသုၵ်ႉသၵ်ႉၼႃႇၶႃႈ ပီႈၼွင်ႉၶဝ်။ ၵႂႃႇတေႃႇၶႅပ်းထူဝ်ႇၼဝ်ႈၵေႃႈ သဵင်ႈငိုၼ်းၼမ်ၼႃႇ သဵင်ႈပဵၼ် 2-3 မိုၼ်ႇပုၼ်ႉၶႃႈ ပီႈၼွင်ႉၶဝ်။ မၼ်းပဵၼ်ၸိူင်ႉၼႆၶႃႈ။ ႁဝ်းၼႆႉ မိူၼ်ၸိူင်ႉၼင်ႇဝႃႈ မႃးႁဵတ်းၶီႈၶႃႈပိူၼ်ႈ မႃးႁဵတ်းၶီႈၶႃႈပိူၼ်ႈ။ ႁဝ်းၼႆႉ မိူၼ်ၸိူင်ႉၼင်ႇ တူႈငိုၼ်း တိုၵ်းငိုၼ်းပိူၼ်ႈၵူၺ်းၼႃႇ။ ပိူၼ်ႈၶႂ်ႈၵႂႃႇယိပ်းၵိၼ်မိူဝ်ႈလႂ်ၵေႃႈယိပ်းၵႂႃႇ ၶႂ်ႈၸၵ်းၵိၼ်မိူဝ်ႈလႂ်ၵေႃႈၸၵ်းၵႂႃႇ ႁဵတ်းၼႆၵူၺ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉၼႆ မၼ်းပေႃးၶႂ်ႈလီယူႇလီသဝ်း မိူၼ်မိူဝ်ႈၵူႈပွၵ်ႈယဝ်ႉၶႃႈၼေႃႈ။ ၸႂ်မဵတ်ႉတႃႇတြႃး ဢၼ်ဝႃႈၼၼ်ႉ ပေႃးၶႂ်ႈမီးယဝ်ႉၶႃႈ။ လႆႈၵႄႇဢီႇမၢင်လူင်းၵႂႃႇ ၵူႈမိုဝ်ႉၵူႈဝၼ်းယဝ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉ တေပဵၼ်ႁိုဝ်ပဵၼ်ႁႃမႃးၼႆတႄႉ ႁဝ်းၶႃႈဢမ်ႇလၢမ်းလႆႈ။ မိူင်းႁဝ်းၼႆႉ မၼ်းတေတူၵ်းတႅမ်ႇယူႇတႃႇသေႇၼႆၼႆႉ ဢမ်ႇၸႂ်ႈၶႃႈ။ မၼ်းတေၶိုၼ်ႈယႂ်ႇမႂ်ႇသုင်ယူႇတႃႇသေႇၼႆၼႆႉ ဢမ်ႇဝႃႈလႆႈၶႃႈ။ မိူင်းၶူင်းၵၢင်ၼႆႉ မိူင်းၶူင်းၵၢင်ဢၼ်ဝႃႈၼႆႉ မၼ်းမီးၶိုၼ်ႈဢဝ်မီးလူင်း မိူၼ်ၸိူင်ႉၼင်ႇ ယုမ်းၵူင်းၶဝ်လၢင်းၶိူဝ်းၶႃႈၼေႃႈ။ ယုမ်းၵူင်းၼမ်ႉတဵင်းလၢင်းၶိူဝ်းၼၼ်ႉ ၶိုၼ်ႈလူင်းၵႂႃႇ လူင်းမႃးႁႂ်ႈၼႆ ၶိုၼ်ႈၵႂႃႇတၵ်းဢဝ်ၼမ်ႉၶိုၼ်ႈမႃး တူၺ်းတၢင်းဝၼ်းၼၼ်ႉ ၶိုၼ်ႈၼၼ်ႉၼႃႇ။ ၽဝပၢၼ်ၵူၼ်းႁဝ်းၵေႃႈ မီးၶိုၼ်ႈမီးလူင်းၶႃႈၼေႃႈ။ ဝၢၼ်ႈမိူင်းတိူင်းၵႃးၵေႃႈ မီးၶိုၼ်ႈမီးလူင်းမိူၼ်ၵၼ်။ မိူဝ်ႈၵူႈပွၵ်ႈၼႆႉ ဢၼ်တီႈမိူဝ်ႈပၢၼ်ပေႃႈထဝ်ႈမႄႈမွၼ်ႇႁဝ်းၶဝ်ၼႆႉ ဢိင်းၵလဵတ်ႈ ၵလႃးၼႃႈၽိူၵ်ႇ ဢၼ်ၶဝ်ဝႃႈၼၼ်ႉၼႃႇ။ ၶဝ်ၵျႃႉၼႃႇ ၵႂႃႇဝၢၼ်ႈလႂ်မိူင်းလႂ်ၼႆၵေႃႈ ၽႂ်ပေႉၶဝ်ဢေႃႈမၼ်း ၼႂ်းၵမ်ႇၽႃႇၼႆႉ ၶဝ်ၵေႃႈ ပေႃးၶႂ်ႈဢုပ်ႉပႅတ်ႈမူတ်းဢႃႈၶႃႈၼႃႇ။ ဢိင်းၵလဵတ်ႈၼႆႉ ဢိင်းၵလဵတ်ႈၼႆႉ မိူင်းၶဝ်တႄႉ လဵၵ်ႉလဵၵ်ႉဢွၼ်ႇၵေႃႈ ယူႇမိူင်းယူးရူပ်ႉပုၼ်ႉၶႃႈၼေႃႈ။ ၵူၺ်းၵႃႈ ပိင်ႇၺႃႇဢထႃႇရသၶဝ်ၵျႃႉၼႃႇ ၶဝ်မႃးဢုပ်ႉပိူင်ႇၽႅဝ်မိူင်းမၢၼ်ႈ မိူင်းတႆး မိူင်းသိင်ႇၵပူဝ်ႇ မလေးသျႃးၶႃႈၼေႃႈ၊ ဢုပ်ႉၶဝ်ႈၽႅဝ်ပႃးမိူင်းၶႄႇ ၸိူဝ်းပုၼ်ႉ ဢိင်းၵလဵတ်ႈၼႆႉၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ဢိင်းၵလဵတ်ႈၼႆႉၵေႃႈ ၵၢၼ်ႉသိုၵ်းၵမ်ႇၽႃႇပွၵ်ႈသွင်ၶႃႈၼေႃႈ၊ ၵၢၼ်ႉဢမေႇရိၵၢၼ်ႇၶဝ် လႆႈပွၵ်ႈဝၢႆႇသၢႆၶိုၼ်းမိူဝ်းမိူင်းၶဝ်ပုၼ်ႉၼႃႇ၊ လႆႈပူတ်းပွႆႇပၼ်ဝၢၼ်ႈပိူၼ်ႈမိူင်းပိူၼ်ႈၶိုၼ်းၶႃႈၼေႃႈ။ ၽိူဝ်ႇဢိင်းၵလဵတ်ႈၼႆႉ တူၵ်းၵႂႃႇယဝ်ႉၼႆ ဢီႈသင်ဢမ်ႇၶိုၼ်ႈမႃးတႅၼ်းဢိင်းၵလဵတ်ႈၶႃႈ၊ ဢမေႇရိၵၢၼ်ႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ တင်ႈတႄႇ 1945 မႃး တေႃႇထိုင်ဝၼ်းမိူဝ်ႈၼႆႉ ဢမေႇရိၵၢၼ်ႇၼႆႉ တိုၵ်ႉပဵၼ်မၢႆၼိုင်ႈၼႂ်းၵမ်ႇၽႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ တေတူၵ်းၵႂႃႇၶႃႈယဝ်ႉၼေႃႈ၊ ၶႄႇၼႆႉ တေၶိုၼ်ႈမႃးတႅၼ်းၶႃႈ၊ ၶႄႇၼႆႉ တေၶိုၼ်ႈမႃးတႅၼ်းဢႃႈ တူၺ်းလၢႆးၼႆႉလႆႈၶႃႈၼႃႇ။ မိူင်းႁဝ်းၵေႃႈ မၼ်းတေသုၵ်ႉယုင်ႈဢွၼ်ၵဝ်ႉ ႁဵတ်းၼႆ တီႈၼႆႈၼႆႉ မၼ်းၵေႃႈ ဢမ်ႇၸၢင်ႈဝႃႈၼေႃႈ၊ မၼ်းတေၵတ်းယဵၼ်မႃး တေၶိုၼ်ႈယႂ်ႇမႂ်ႇသုင်မႃး။ လီဢမ်ႇလီထႅင်ႈ ဢိတ်းမႃး ပိူၼ်ႈတေမိူဝ်းႁဵတ်းလုၵ်ႈၼွင်ႉတပႄးတႆးႁဝ်း ဢမ်ႇၸၢင်ႈဝႃႈလႆႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ ထႅင်ႈဢိတ်းမႃး ပေႃးမိူင်းတႆးႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်မႃးယဝ်ႉၼႆ ၵျွင်းမိူင်းႁိမ်းႁွမ်းၸိူဝ်းၼႆႉ ပိူၼ်ႈသမ်ႉတေလႆႈမိူဝ်းႁဵတ်းလုၵ်ႈၼွင်ႉတပႄးႁဝ်းထႅင်ႈ ႁဝ်းၵေႃႈဢမ်ႇႁူႉၶႃႈၼႃႇ ပီႈၼွင်ႉၶဝ်။ တၢင်းၼႃႈၼႆႉ ႁဝ်းၶႃႈဢမ်ႇႁၼ်လႆႈၶႃႈၼေႃႈ၊ ဢၼ်ပဵၼ်ပူၼ်ႉမႃးတၢင်းလင်တႄႉၵေႃႈ ႁဝ်းၶႃႈႁူႉလႆႈႁၼ်လႆႈယဝ်ႉၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၶႃႈ ဢၼ်ယူႇၼႂ်းမိူင်းတႆးၶႃႈၼေႃႈ ယႃႇပေၶီၼႅင်မႆႈၸႂ်ၶႃႈၼေႃႈ။ ပီႈၼွင်ႉတႆးႁႅင်းၵၢၼ်ယၢၼ်မိူင်းႁဝ်းၶႃႈ ယူႇတၢင်းၼႆႉၼႆၵေႃႈ ထုၵ်ႇၺႃးပိူၼ်ႈထၢင်ႇလဵၵ်ႉၶႃႈၼေႃႈ၊ ပိူၼ်ႈထၢင်ႇလဵၵ်ႉ ပိူၼ်ႈတဵၵ်းတဵင် ပိူၼ်ႈပေႉၵိၼ်ၶႃႈၼေႃႈ၊ ပိူၼ်ႈတဵၵ်းတဵင်ပေႉၵိၼ်။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၶႃႈၵေႃႈ လူဝ်ႇဢွၼ်ၵၼ်ပွၵ်ႈဝၢႆႇသၢႆၶိုၼ်းမိူဝ်း ဝၢၼ်ႈၵဝ်ႇမိူင်းလင်ႁဝ်းၶႃႈၼေႃႈ။ မိူဝ်းၶတ်းၸႂ်ပူၵ်းပွင် ႁႂ်ႈၶိုၼ်ႈယႂ်ႇမႂ်ႇသုင်။ ယဝ်ႉၵေႃႈ သိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ မၼ်းၸႂ်ႈမိူၼ်သိုၵ်းတႆးမိူဝ်ႈၵူႈပွၵ်ႈယဝ်ႉၶႃႈၼေႃႈ။ သိုၵ်းတႆးမိူဝ်ႈၵူႈပွၵ်ႈတႄႉၼႆႉ ႁဝ်းၶႂ်ႈႁၼ်သိုၵ်းတႆး ၸမ်လႆႈႁၼ်ၶႃႈၼႃႇ။ ႁဝ်းၶႃႈၵႂႃႇသူင်ႇၶဝ်ႈသိုၵ်းတႆးၼႆႉ မိူဝ်ႈၶႃႈၵေႃႉလဵၵ်ႉၼႆႉ ဢႃႇယုၶႃႈမွၵ်ႈ 11 12 ၼႆႉၶႃႈၼေႃႈ။ 11 12 ၼႆႉ ၶႃႈၵေႃႈပေႃးမေႃႁေႃႈလေႃႉႁေႃႈဝူဝ်းၽွင်ႈဢႃႈ။ ႁဝ်းတင်းပေႃႈႁဝ်းၼႆႉ ပေႃးၵႂႃႇသူင်ႇၶဝ်ႈသိုၵ်းတႆးၼႆႉ လုၵ်ႉတီႈဝၢၼ်ႈႁဝ်းဢေႃႈၵႂႃႇ လုၵ်ႉတီႈဝၢၼ်ႈပုင်ႇၵိူဝ်ၶႃႈၼေႃႈ၊ ၵႂႃႇထိုင်တီႈဝၢၼ်ႈႁူၺ်ႈၸွႆး ႁဝ်းၶႃႈတေလႆႈၵႂႃႇတၢင်းဢွမ်ႈၶႃႈၼေႃႈ။ ၵႂႃႇတၢင်းလႂ်လႃႇၼႆႉ ႁဝ်းတေလႆႈၶီႇလေႃႉၶိုၼ်ႈၵႂႃႇၸွမ်းတၢင်းၶႃႈၼေႃႈ၊ ၵႂႃႇတၢင်းၼွင်လူင်ၼွင်ဝူဝ်းပုၼ်ႉၶႃႈၼေႃႈ၊ ၵႂႃႇတၢင်းၼွင်လူင်ပုၼ်ႉၼႃႇ၊ ၶိုၼ်ႈၵႂႃႇတၢင်း ၵႂႃႇတၢင်းၼွင်ႁႅင်ႈ ယဝ်ႉၵေႃႈ ၵႂႃႇတၢင်းၼွင်လူမ်ႇ ၸင်ႇၵွႆႈၵႂႃႇပွင်ႇၼႂ်းႁူၺ်ႈၸွႆးပုၼ်ႉ။ ၶႂ်ႈႁၼ်သိုၵ်းတႆးၼႆႉ ဢမ်ႇႁၼ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ႁဝ်းလႆႈၵႂႃႇဝႆႉၶဝ်ႈတီႈႁိူၼ်းပူႇၵၢင်ႉႁူၺ်ႈၸွႆးၶႃႈၼေႃႈ၊ ပူႇၵၢင်ႉႁူဝ်ႁဵင်ႁူၺ်ႈၸွႆး ပေႃႈလုင်းသႃႇလိုဝ်း ဢၼ်ဝႃႈၼၼ်ႉၶႃႈၼႃႇ။ ႁဝ်းဝႃႈ သိုၵ်းတႆးမီးတၢင်းလႂ် ပေႃႈထဝ်ႈၼႆ၊ သိုၵ်းတႆးမီးၼႂ်းဝၢၼ်ႈၼႆႉ ၶဝ်မီးၼႂ်းတပ်ႉၶဝ် တၢင်းၼိူဝ်လွႆပုၼ်ႉၵူၺ်းဢေႃႈၼႆ။ ၶႂ်ႈႁၼ်သိုၵ်းတႆး ဢမ်ႇလႆႈႁၼ်ၶႃႈ မိူဝ်ႈပၢၼ်ၼၼ်ႉၶႃႈၼႃႇ။ မိူဝ်ႈပၢၼ်ၼႆႉတႄႉ သိုၵ်းတႆးႁဝ်းၶႃႈၼႆႉ ၶီႇလူတ်ႉၶီႇၵႃး ၶဝ်ႈဝဵင်းဢွၵ်ႇဝဵင်းဢဝ်ၶႃႈ။ မၼ်းထိုင်မႃးပၢၼ်မၼ်းၶႃႈၼေႃႈ၊ ထိုင်မႃးပၢၼ်မၼ်း မိူၼ်ၸိူင်ႉၼင်ႇ ၶူးၸၢႆးမူဝ်းၶႃႈ ႁဵတ်းၵႂၢမ်းဝၢၵ်ႇဝႆႉ မိူဝ်ႈမၼ်းၸဝ်ႈပႆႇသဵင်ႈၵၢမ်ႇသုတ်းမုၼ်ၶႃႈၼေႃႈ။ မၼ်းဝႃႈႁိုဝ်ၼႆ သိူဝ်တေႁွင်ႉယဝ်ႉၼႆ မႃးႁွင်ႉဝႆႉတီႈဝတ်ႉပႃႇပဝ်ႈ ၵဵင်းမႂ်ႇၼႆႉၶႃႈၼေႃႈ။ သိူဝ်တေႁွင်ႉယဝ်ႉ ၶေႃႈၵႂၢမ်းဢၼ်ၼၼ်ႉၶႃႈၼေႃႈ ၶႂ်ႈၶႅမ်ႉဝႆႉၶႃႈ။ သၢင်ႇသီႈသွင်ႉၶၢမ်ႈၵဵဝ်ႇၼႆၶႃႈဝႃႈ၊ ၵႃႇလႃႇၶူႈလင်ၵုင်း တူပ်းမိုဝ်းႁုၼ်ႈၶူဝ်ၼၼ်ႉၶႃႈၼႃႇ။ မၼ်းထိုင်မႃးၵၢပ်ႈမၼ်းပၢၼ်မၼ်းဢေႃႈၶႃႈ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉ သိူဝ်လၢႆးၵၢႆႇၵွၼ်ႇႁဝ်းၶႃႈ တေႁွင်ႉဢဝ်ၶႃႈၼေႃႈ။ ႁဝ်းၶႃႈလူဝ်ႇလႆႈဢွၼ်ၵၼ် ပွၵ်ႈဝၢႆႇသၢႆၶိုၼ်းမိူဝ်းမိူင်းႁဝ်းၶႃႈၼေႃႈ။ ပွၵ်ႈဝၢႆႇသၢႆၶိုၼ်းမိူဝ်းမိူင်းႁဝ်း၊ ႁဝ်းလူဝ်ႇလႆႈမိူဝ်းပဵၼ်ဢဵၼ်ႁႅင်း ဝၢၼ်ႈႁဝ်းမိူင်းႁဝ်းၶႃႈၼေႃႈ။ ဝၢၼ်ႈႁဝ်းမိူင်းႁဝ်း ပေႃးႁဝ်းဢမ်ႇမိူဝ်းပူၵ်းပွင် ပေႃးႁဝ်းဢမ်ႇမိူဝ်းယူႇ ၽႂ်တေမႃးယူႇၶႃႈ။ ၶႄႇၶေႃးသႅၼ်ႇတိူဝ်ႇသေ ၸႃးၽႅၼ်ႉတေမႃးယူႇပႅတ်ႈမူတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းတႆးပွတ်းႁွင်ႇၼႆႉ ပိူၼ်ႈဢဝ်ၵွင်ႈၸီႉၵွင်ႈၸမ်ဢဝ်ၶႃႈလူး။ သိုၵ်းၵူဝ်းၵၢင်ႉၶဝ် ပိူၼ်ႈမႃးယူႇၼႂ်းပိုၼ်ႉတီႈမိူင်းတႆးႁဝ်း တေလႆႈယူႇၼႂ်းပႃႈတႂ်ႈပၢႆၵွင်ႈၶဝ်မူတ်းမူတ်း။ သူၼ်သူၼႃးသူၸိူဝ်းၼႆႉ ၶၢႆပၼ်ႁဝ်းလႄႈ ဢမ်ႇၶၢႆဢမ်ႇလႆႈၼႆ ပိူၼ်ႈဢဝ်ၵွင်ႈၸီႉၵွင်ႈၸမ်ႁႂ်ႈသိုဝ်ႉဢဝ်မူတ်းမူတ်းၶႃႈ။ ဢမ်ႇၶႂ်ႈၶၢႆၵေႃႈဢမ်ႇလႆႈ တေလႆႈယွမ်းၶၢႆပၼ်ၶဝ်။ မိူၼ်ၸိူင်ႉၼင်ႇ ဝႃႉၶဝ်မႃးတၢင်းတၢင်ႉယၢၼ်းၼႆႉ မႃးယွၼ်းၵူၼ်းဝႃႈ ယွၼ်းၶဝ်ႈယွၼ်းငိုၼ်းၼႃႇ ၵေႃႈတေလႆႈပၼ်ၶဝ်ၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈပွၵ်ႈဝၢႆႇသၢႆၶိုၼ်းမိူဝ်းမိူင်းတႆးႁဝ်းႁေ မိူဝ်းၸွႆႈၵေႃႉသိုၵ်းၵေႃႉႁၢၼ်ၶဝ်ၸဝ်ႈ ၵႅတ်ႇၶႄၵၢင်ဢဝ်ဝၢၼ်ႈဢဝ်မိူင်းႁဝ်း။ မီးၵေႃႉသိုၵ်းၵေႃႉႁၢၼ်ၶဝ် မဵဝ်းလဵဝ်ၵူၺ်းၵေႃႈ ပႆႇပဵၼ်၊ ပေႃႈမႄႈၵူၼ်းမိူင်းၵေႃႈ လူဝ်ႇလႆႈမီးၸွမ်း။ ပေႃႈမႄႈၵူၼ်းမိူင်းၼႆႉ ႁဵတ်းၶဝ်ႈ ႁဵတ်းႁႆႈ ႁဵတ်းၼႃးၶႃႈၼေႃႈ။ တွၼ်ႈတႃႇလဵင်ႉၵေႃႉသိုၵ်းၵေႃႉႁၢၼ်ႁဝ်း၊ ၵေႃႉသိုၵ်းၵေႃႉႁၢၼ်ႁဝ်းၼႆႉ တွၼ်ႈတႃႇတေၵႅတ်ႇၶႄၵၢင်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼၼ်ႉၶႃႈၼႃႇ။ ႁဝ်းလူဝ်ႇလႆႈၵွင်ႉသၢၼ်ၸုင်မိုဝ်းၵၼ်။ မီးၵူၼ်းဝၢၼ်ႈၵူၼ်းမိူင်းလၢႆလၢႆ ဢမ်ႇမီးသိုၵ်းၵေႃႈ ပိူၼ်ႈဢမ်ႇသၢင်ႈၵိၼ်ႁဝ်း ပိူၼ်ႈဢမ်ႇၶူဝ်ၵိၼ်ႁဝ်း ပိူၼ်ႈမႃးဢုပ်ႉပိူင်ႇႁဝ်း ပိူၼ်ႈဢဝ်ၵွင်ႈၸီႉၵွင်ႈၸမ်ႁဝ်း ႁဝ်းဢမ်ႇပေႉပိူၼ်ႈ ပိူၼ်ႈယွၼ်းသင်ႁဝ်းလႆႈပၼ်ၼၼ်ႉၶႃႈၼေႃႈ။ ပေႃးဝႃႈႁဝ်းမီးသိုၵ်းႁဝ်းၼႆ သိုၵ်းႁဝ်းၼၼ်ႉ ပိူၼ်ႈၵဵင်ၵူဝ်သိုၵ်းႁဝ်းၶႃႈၼေႃႈ၊ ပိူၼ်ႈၵေႃႈတေဢမ်ႇႁတ်းမႃးႁဵတ်းႁၢႆႉတီႈႁဝ်းၼၼ်ႉၶႃႈၼႃႇ ပီႈၼွင်ႉၶဝ်။ မၼ်းပဵၼ်ၸိူင်ႉၼႆ။ သိုၵ်းလႄႈတင်းၵူၼ်းမိူင်း ၵူၼ်းမိူင်းလႄႈတင်းသိုၵ်းၼႆႉ မၼ်းမိူၼ်ၼမ်ႉတၢင်းပႃလႄႈၼႃးတၢင်းၶဝ်ႈ ဢၼ်ဝႃႈၼၼ်ႉၶႃႈၼႃႇ။ ၼမ်ႉလႄႈပႃ ၼႃးလႄႈၶဝ်ႈ မဵဝ်းပိူၼ်ႈယူႇၸွမ်းၵၼ်ၶႃႈၼေႃႈ။ မီးသိုၵ်းလၢႆလၢႆ ဢမ်ႇမီးၵူၼ်းမိူင်းၵေႃႈ ဢမ်ႇၸၢင်ႈဢဝ်ၶဝ်ႈတီႈလႂ်မႃးၵိၼ်ၶႃႈၼေႃႈ။ မီးၵူၼ်းမိူင်းလၢႆလၢႆ ဢမ်ႇမီးသိုၵ်းၼႆၵေႃႈ သမ်ႉပဵၼ်တီႈပိူၼ်ႈပေႉၵိၼ်ၵူၺ်း၊ ပဵၼ်တီႈပိူၼ်ႈဢဝ်ၵွင်ႈၸီႉၵွင်ႈၸမ်ႁေလႄႈ မႃးႁဵတ်းသိုၵ်းႁဝ်းလႄႈ ဢဝ်ၶဝ်ႈသၢၼ်မႃးပၼ်ႁဝ်းလႄႈ ဢဝ်ငိုၼ်းမႃးပၼ်ႁဝ်းလႄႈၼႆ ပေႃးတၢၼ်ႇႁဝ်းပဵၼ်ထၼႃးၶၢၼ်းၶွင်ပိူၼ်ႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ မိူဝ်ႈလဵဝ်ၼႆႉ ၼုမ်ႇႁၢႆးၸၢႆးယိင်းတႆးႁဝ်းၶဝ်ၶႃႈၼေႃႈ၊ ပေႃႈမႄႈၵူၼ်းမိူင်းတႆးႁဝ်းၶဝ် ႁဝ်းၶႃႈလီႁူႉတူဝ် လီႁူႉတူဝ် ပွင်ႇတႃလႅင်းၼမ်ၼမ်ၵၼ်ၶႃႈ။ ႁဝ်းၶႃႈမႃးႁဵတ်းၵၢၼ်ၼႆႉၼႆ ဢမ်ႇၸႂ်ႈဝႃႈႁဝ်းၶႃႈမႃးယူႇလွၵ်ႇယူႇလၢႆ ၵိၼ်လၢႆယွၼ်းၵိၼ်ပိူၼ်ႈၶႃႈလူး။ ႁဝ်းမႃးၸွႆႈႁဵတ်းပၼ်ႁိူၼ်းပိူၼ်ႈ ႁႂ်ႈႁိူၼ်းပိူၼ်ႈပေႃးၶႅမ်ႉ၊ ႁဝ်းမႃးၸွႆႈႁဵတ်းပၼ်ထၼူၼ်ၶုၼ်တၢင်းပိူၼ်ႈ ႁႂ်ႈထၼူၼ်ၶုၼ်တၢင်းပိူၼ်ႈပေႃးၶႅမ်ႉ။ လႅတ်ႇမႆႈတႅင်ႈတႅင်ႈ ၽူၼ်မႃးႁႃႇယႂ်ႇႁႃႇလူင်ၼႆႉ ဢမ်ႇလႆႈယူႇလႆႈသဝ်းၶႃႈၼေႃႈ။ မီးလုၵ်ႈလဵၵ်ႉလုၵ်ႈလႅင်ဝႆႉ ဢဝ်ၵႂႃႇၽၢၵ်ႇပၼ်ပိူၼ်ႈလဵင်ႉႁေ ႁဝ်းၵႂႃႇႁဵတ်းၵၢၼ် ႁဵတ်းႁႆႈႁဵတ်းၼႃး ႁဵတ်းသူၼ်ပိူၼ်ႈၼႆႉ ပိူၼ်ႈပႆႇႁၼ်ၵႃႈၶၼ်ႁဝ်းထႅင်ႈၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၶႃႈလီႁူႉတူဝ် ယဝ်ႉၵေႃႈလီပွၵ်ႈဝၢႆႇသၢႆၶိုၼ်းမိူဝ်းတၢင်းၼွၵ်ႈတၢင်းၼၼ်ႉႁေ ပေႃးဝႃႈႁဝ်းၶတ်းၸႂ်မိူဝ်းႁဵတ်းၵၢၼ်မိူင်းႁဝ်း မိူၼ်ၸိူင်ႉၼင်ႇႁဝ်းယူႇမိူင်းၼႆႉ ပေႃးၼႆၸိုင် ႁဝ်းတိုၼ်းတေလႆႈမၢၵ်ႈတေလႆႈမီးၶႃႈ ပီႈၼွင်ႉၶဝ်။ ပိူၼ်ႈႁွင်ႉဝႃႈ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈမၼ်းမီး ၼႆၼၼ်ႉၶႃႈၼႃႇ။ ဢမ်ႇလိူဝ်ႁႂ်ႈၵၢၼ်ၵွင်ႉၵျွင်းၶွင်သႅင်ၼႆႉၶႃႈၼႃႇ။ သႃႇသၼႃႇၽြႃးပဵၼ်ၸဝ်ႈၼႆႉ ပိူၼ်ႈၸႅၵ်ႇဝႆႉဝႃႈ ၶိူဝ်းၵူၼ်းၶိူဝ်းၼၼ်ႉၶိူဝ်းၼႆႉ တေဢမ်ႇလႆႈမႃးဝႆႈၵဝ် တေဢမ်ႇလႆႈမႃးလူႇၵဝ်ၼႆ ၽြႃးပဵၼ်ၸဝ်ႈဢမ်ႇဝႃႈၶႃႈလူး။ ပေႃးပဵၼ်ၵူၼ်းႁူဝ်မူၼ်းၸီႉၽႃႉ ၼႂ်းၵမ်ႇၽႃႇတင်းမူတ်းတင်းသဵင်ႈၼႆႉ ၽြႃးပဵၼ်ၸဝ်ႈႁၵ်ႉၽဵင်ႇပဵင်းၵၼ်မူတ်းၶႃႈ။ ပေႃးဢဝ်ၶိူဝ်းၵူၼ်းဝႃႈၼႆ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈၶိူဝ်းတႆး ဢမ်ႇၸႂ်ႈၶိူဝ်းမၢၼ်ႈ ဢမ်ႇၸႂ်ႈၶိူဝ်းၶႄႇ ဢမ်ႇၸႂ်ႈၶိူဝ်းထႆးၶႃႈၼေႃႈ၊ ပဵၼ်ၶိူဝ်းၵလႃးၶႃႈ၊ ပဵၼ်ၶိူဝ်းၵလႃးသႃႇၵီႇ ယူႇတီႈၼႂ်းမိူင်းဢိၼ်ႇတိယၶႃႈၼေႃႈ။ ႁဵတ်းသင်လႄႈ ၵူၼ်းတင်းၵမ်ႇၽႃႇ ပိူၼ်ႈယွမ်းႁပ်ႉဝႃႈ ပေႃးတႆးၵေႃႈဝႃႈ ၸဝ်ႈၽြႃးႁဝ်းဢိူဝ်ႈ ၼႆ၊ တႆးၵေႃႈဝႃႈ ၽြႃးႁဝ်း၊ ၵူၼ်းထႆးၵေႃႈဝႃႈ ၽြႃးႁဝ်းဢိူဝ်ႈ၊ ၵလႃးၵေႃႈဝႃႈ ၽြႃးႁဝ်းဢိူဝ်ႈ၊ ၶႄႇၵေႃႈဝႃႈ ၽြႃးႁဝ်းဢိူဝ်ႈ ၼႆ။ ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းၶႃႈၼႆႉ ဢမ်ႇၸႅၵ်ႇၽႄၸၼ်ႉထၢၼ်ႈၵၼ်၊ ဢမ်ႇၸႅၵ်ႇၽႄဝႃႈ ၵူၼ်းၼႆႉ ၵေႃႉၼႆႉၵူၼ်းၽၢၼ် ၵေႃႉၼႆႉၵူၼ်းမီး ၵေႃႉၼႆႉၵူၼ်းပီး ၵေႃႉၼႆႉၵူၼ်းယွမ် တေလႆႈပဵၼ်ၵူၼ်းမီးလွၼ်ႉလွၼ်ႉၵူၺ်း မႃးပူႇၸေႃႇမူႇၸႃႇဝႆႈသႃၵဝ်ၼႆၼႆႉ ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈမီးမဵတ်ႉတႃႇၽဵင်ႇပဵင်းၵၼ်မူတ်း ဝေႇၼေႇယသတ်ႉတဝႃႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁၵ်ႉႁူမ်ၸူမ်းပႅင်းၼိူဝ်သတ်ႉတဝႃႇတင်းသဵင်ႈတင်းလၢႆၼႆလႄႈ မၼ်းၸဝ်ႈသဵင်ႈၵၢမ်ႇသုတ်းမုၼ် လူႉလွၼ်ႇၵႂႃႇ ၶဝ်ႈသူၼ်မၢၵ်ႇႁႃႈၶမ်း ဢဝ်ပရိၼိပ်ႉပၢၼ်ႇ မိူင်းၶမ်းမႃႇၼိပ်ႉပၢၼ်ႇၵႂႃႇ 2569 ပီယဝ်ႉ။ ၵူၼ်းတိုၵ်ႉႁႃၶုတ်းၶူၼ်ႉဝူၼ်ႉထိုင်မၼ်းၸဝ်ႈ ဝႆႈၶမ်ႈဝႆႈၼႂ်ၼႆႉ မီးပဵၼ်လၢႆလၢႆလၢၼ်ႉၶႃႈၼေႃႈ၊ မီးလၢႆလၢႆလၢၼ်ႉ မီးပဵၼ်လၢႆပၢၵ်ႇလၢၼ်ႉၶႃႈၼေႃႈ ပီႈၼွင်ႉၶဝ်။ တူၺ်းဢဝ်ၼႆၶႃႈ မဵတ်ႉတႃႇၸႅတ်ႈ ဢၼ်ဝႃႈၼၼ်ႉၶႃႈၼႃႇ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ ၶႃႈႁဝ်းၸၢႆးၶမ်းလၢဝ်ၵေႃႈ ၶႂ်ႈမႃးတွပ်ႇတၵ်ႉပီႈၼွင်ႉၶဝ် မီးမွၵ်ႈၵႃႈၼႆႉၼိုင်ႈၼႆၶႃႈၼႃႇ။ သင်ဝႃႈမီးတီႈၽိတ်းတီႈပိူင်ႈ တီႈၵိူင်း တီႈဢမ်ႇပေႃးမႅၼ်ႈႁူ ပီႈၼွင်ႉၶႃႈၼႆႉၵေႃႈ ၶႅၼ်းတေႃႈ လူတ်းဝၢင်းၶၢင်ႈ ပွႆႇဝၢင်းၶၢင်ႈ ၽႃႈပၼ်သေၵမ်းၶႃႈ။ မႂ်ႇသုင်ၶႃႈ။